မႃးၼႃႇ ၵႃႈယႃႈယႃ ၵႃႈသင်ၼႆႉ ၽႂ်ဢမ်ႇတူၺ်းထိုင်မႄႈထဝ်ႈႁႄလႃႇ ပေႃးမၼ်းၼႆ။ ဢေႃႈ ယွၼ်းၼေႃႈ။ ဢေႃႈ ယွၼ်း။ ဢေႃႈ ၵေႃႈပဵၼ်ၼႆ ပဵၼ်ၼႆ မၼ်းၵေႃႈယႃႇၵေႃႈယႃႇၵေႃႈၼႃႇ ၵေႃႈၼႃႇ။ ယွၼ်းၽႂ် ၵေႃႉလဵၵ်ႉၼႆႉ ၵေႃႉယႂ်ႇ။ ယွၼ်းၵေႃႉလဵၵ်ႉၼႆႉ။ ဢေႃႈ ၵေႃႉယႂ်ႇမိူင်းထႆး မၼ်းယွၼ်းတူၺ်းၼႆႉ။ ပိူၼ်ႈဝႃႈ ပေႃးလႃႈတေႃႇ ပိူၼ်ႈၶၢင်ႈႁႃႉ ၸႂ်ႈသင်။ ဢေႃႈ တမ်းပႆႇလႆႈယွၼ်းၼေႃႈ။ ပႆႇယွၼ်း ပိူၼ်ႈၶၢင်ႈ ယွၼ်းၶဝ်ၼႃႇ။ မၼ်းပဵၼ်ႁိုဝ် ပဵၼ်ႁိုဝ် ဢမ်ႇလီဢမ်ႇလၵ်းၼႃႇ ၼၢဝ်ဢႃႈ။ မၼ်းလီၼႃႇ ၼၢဝ်ဢႃႈ မိုဝ်းၼဵတ်ႈ မိုဝ်းၼဵတ်ႈ။ ဢေႃႈ မိုဝ်းၼဵတ်ႈ။ ၶႃႈၵိၼ်ယႃႈ။ ၵိၼ်ယႃႈ။ ဢေႃႈ တေလႆႈပႅတ်ႈယဝ်ႉၼႃႇ။ ပႅတ်ႈထိုင်ၼႆယဝ်ႉ။ ဢေႃႈ ယႃႈယင်။ ယႃႈလမ်။ ယႃႈလမ်။ ဢေႃႈ ပျွင်းၵိုတ်းယဝ်ႉၼႃႇ။ ၵိုတ်းယဝ်ႉၶႃႈ။ ၸႃႉယွၼ်းမိူဝ်းပဵၼ်တီႈမၢႆတွင်းၼႆၶႃႈ ပေႃးၵိုတ်း။ ဢေႃႈ မီးၶႃႈ။ လဵၵ်းသႅၼ်ႈၵေႃႈမီးယဝ်ႉၼေႃႈ။ မီးၶႃႈ။ ၶွမ်ၵေႃႈမီးယဝ်ႉ။ မီး။ ၼၼ်ႉၼႃႇ ဢုၼ်ႇၸၢင်ႈၵေႃႈ ဢိုပ်းဢဝ်ၼၼ်ႉ။ ၸဝ်ႈလုၵ်ႈဢွၼ်ႇပိူၼ်ႈၼႆႉ ပိူၼ်ႈတဵင်ႈၶဝ်ႈ ပိူၼ်ႈၵေႃႈၼင်ႈၵိၼ်ၼႆႉ ႁဵတ်းဢၼ်ၼႆႉဢေႃႈၼႃႇ။ ၼႆႉၵိၼ်ၵူၺ်းၼႃႇ။ ႁႃၵိၼ်ၵူၺ်းၼေႃႈ။ ၶဝ်ႈသၢၼ်လႆႈသိုဝ်ႉဝႃႈ။ သိုဝ်ႉဢေႃႈ။ ဢေႃႈ ႁႅင်းႁူဢမ်ႇလီဢႃႈ ႁူပဵၼ်မႃးႁိုင်ဢႃႈ။ ႁူၼူၵ်ႇဢႃႈ။ ႁူၼူၵ်ႇ။ ၵွတ်ႇၶႄၽႆးတၢင်းၼၼ်ႉၼႆႉ ၽႆးလၢမ်းပႃႇၼၼ်ႉ။ ၵေႃႈမႃးၵွတ်ႇလူမ်ႈႁဝ်းတဝ်ႈလႅင်ၼၼ်ႉၼႃႇ။ ႁဝ်းမႃး မၼ်းမိပ်ႇလႄႈ ဢဵၼ်ႁူတ်းၼႆဝႃႈ။ ၶႃႈၵေႃႈၸူးမိပ်ႇ။ ႁူဢမ်ႇလီဢႃႈ ႁူမႄႈထဝ်ႈၸွင်ႇလီ။ ဢိူဝ်ႈ ၶႂ်ႈၼုင်ႈဢိတ်းဢိတ်းၶႃႈ။ ဢိတ်းဢိတ်းယင်းဢႃႈ လႄႈသႅၼ်ႇပိူၼ်ႈၼႆႉ ဢိတ်းဢႃႈဝႃႈၼႆ။ ဝၼ်းၼၼ်ႉ မႄႈဢွၵ်ႇႁပ်ႉၸၢင်ႈႁဵတ်းၵၢၼ်ယၢင်ႇၼၼ်ႉ။ ၵေႃႈၵႄႇၵေႃႈဢမ်ႇလႆႈလူၺ်ႈ ဢမ်ႇလႆႈၵွၵ်း။ ၶႃႈၼႃႇ ၸဝ်ႈသြႃႇၶႃႈ ပေႃးဝႃႈဝီႁူဝ်ၵေႃႈ ဢမ်ႇလႆႈႁႆႈတႃႇသေႇဝႃႈ မၼ်းယိပ်းလႆႈႁၢင်ႈဢိတ်း။ ဢိူဝ်ႈ ၶႂ်ႈႁႆႈဢႃႈ တေႃႈလဵဝ်ၵေႃႈ။ ပေႃးၶႃႈဝီႁူဝ်မႃးလႄႈၵေႃႈ မၼ်းယိပ်းလႆႈဢိတ်းၶႃႈၼႃႇ။ ဢေႃႈ ပေႃးယဝ်ႉၵေႃႈ မႃးႁႆႈၼႆ ယုင်ႈပႅတ်ႈၼႆ ၼၼ်ႉၶႅင်ပႅတ်ႈၼႆ။ မိုဝ်းၶႅင်ဢႃႈ။ ၼႆႉ ၵူတ်ႉပႃႈၼႃႇ တင်းၵႅမ်ၶိုၼ်ႈမႃးၼႃႇၼႆႉ။ ဢူဝ်ႈ လၢႆးမတ်ႉၼၼ်ႉ လႆႈမီးထႅင်ႈၼေႃႈ။ ဢေႃႈ မေႃမတ်ႉၶႃႈ။ ၶႃႈ လႆႈၵၢပ်ႈႁိူဝ်းၼေႃႈ ယွၼ်ႉႁိူဝ်းႁဝ်းလဵၵ်ႉၼႃႇ ၵူၼ်းႁဝ်းၼမ်ၼႃႇ။ ၵၢပ်ႈႁိူဝ်းၸိူင်ႉၼႆၼေႃႈ မိူဝ်ႈၵႆႈလႆႈလမ်းလဵဝ်လႆႈ မၼ်းတေၶူင်ႉၶၢင်ႉၶူင်ႉၶႅင်ႉဢိတ်းၼိုင်ႈၼေႃႈ ၼႆလႄႈ ဢဝ်ဢိတ်းၼိုင်ႈ မၼ်းၸိုဝ်ႈယွၼ်ႉႁိူဝ်းႁႃႉ ယွၼ်ႉႁဝ်းၶႃႈ မုၼ်ၸၢင်း မေႃၶီႇမေႃၼင်ႈႁႃႉၼေႃႈ။ ဢီႈႁိူဝ်းပိူၼ်ႈၼႆႉ ပိူၼ်ႈမေႃၽၢႆးၵႂႃႇဝႆႉ ႁဝ်းမုၼ်ၸၢင်း မေႃၼင်ႈၵူၺ်း ၼင်ႈယၢပ်ႇ ပေႃးၼင်ႈသိုဝ်ႈၵေႃႈ ဢမ်ႇလႆႈႁႃႉၼႆ မၼ်းယၢပ်ႇ။ ဢေႃႈ ၼၼ်ႉလႄႈ ပေႃးၵမ်းမႃးလူႇမႃးတၢၼ်းလႄႈ သွင်လမ်းၵၢပ်ႈၵၼ်ၼႆၵေႃႈလႆႈၼႃႇ။ ဢေႃႈ ဢေးသေဝႃႈ ၶႃႈ ၼႆႉၶႃႈ ပေႃးဢွၵ်ႇၵေႃႈ ၵွႆး ဢိူဝ်ႈ လူမ်ၸႂ်ငႃႇမႃး မၼ်းမႃးၵႆဢိတ်း။ ၼႂ်းဝၢၼ်ႈၼႆႉ မီးႁူဝ်ၵူၼ်းၵၼ်ၼႆလႄႈၵႃႈ။ မီး 200 ပၢႆဢႃႈ။ 200 ပၢႆၼေႃႈ။ ႁူဝ်ႁိူၼ်းလူး။ ႁူဝ်ႁိူၼ်း 51။ 51ၼေႃႈ။ ၵူၼ်းၸၢႆးၵူၼ်းယိင်း ၽႄလႆႈဝႃႈ မီးၵၼ်ႁိုဝ်ၵၼ်ၼေႃႈ။ ႁူႉယူႇ။ ႁွႆးၼၼ်ႉၼေႃႈ။ ဢေႃႈ ပဵၼ်ၼင်ႇၵႃႈယဝ်ႉ။ ၽင်ႇမူၼ်းၼၼ်ႉ ပဵၼ်ႁွင်ႉဢီႈသင်ဢႃႈ။ ၽၢႆႇဢွၵ်ႇတဵင်းၼႆႉ။ ၽၢႆႇဢွၵ်ႇတဵင်းၼႃႇ။ တေမီးၸိုဝ်ႈဝၢၼ်ႈၼၼ်ႉၼႃႇ မီးၼေႃႈ။ မီးဢႃႈ မၼ်း ၵိုၵ်းၵၼ် ၵိုၵ်းၵၼ်ၼႆၵွၼ်ႇၼေႃႈ။ တိုင်ႇၵႂၢင်ႈ ၽၢႆႇဢွၵ်ႇတဵင်းၼႃႇ တီႈႁဝ်းၶီႇႁိူဝ်းၶၢမ်ႈၵႂႃႇၼႃႇ။ ဢေႃႈ ပဵၼ်ဝၢၼ်ႈလဵဝ်ၵၼ်တင်းၼႆၵေႃႈ တႄႇဝႃႈယူႇၽင်ႇပုၼ်ႉတဵင်းၼႆၵႃႈ။ ဢေႃႈ ဢူဝ်ႇၶေႇ တႃႇပေႃႈၸိုဝ်ႈဝႃႈႁိုဝ်ၵႃႈ။ ၸိုဝ်ႈၶႃႈ ၸၢႆးဢိင်ႇတေႃး။ ဢေႃႈ ပဵၼ်ပူႇၵၢင်ႉႁႃႉ ပူႇယင်း။ ပဵၼ်ပူႇၵၢင်ႉ။ မၼ်းၵေႃႈလၢႆပီယဝ်ႉလႃႇ။ 5 ပီ ပီၼႆႉၶႃႈ။ 5 ပီယဝ်ႉၼေႃႈ။ ဢေႃႈ ၼႆႉၽူႈမၢႆၵွၼ်ႇ။ ၼႆႉၽူႈမၢႆၼႆႉ။ ဢေႃႈ တိုၼ်းၼုမ်ႇလူးၼႆႉၼႃႇ။ ၵႃႈၼႆႉ ပူႇၵၢင်ႉမႃးၵႅၼ်ႇၵေႃႈ ၼုမ်ႇၼုမ်ႇမႄႈ 26 ဢၼ်ၼၼ်ႉၼႃႇ။ ဢေႃႈ ပဵၼ်ၵေႃႉၵၼ်ၼႆႉယဝ်ႉ။ ဢေႃႈ ၵေႃႈဝၢင်း ဢေႃႈ မႃးၵႃႈလႅတ်း ႁူၺ်ႈသိမ်ႇၼႆႉ လႅတ်းပႆလႅတ်းၼႆႉၼႃႇ။ ၸိူဝ်းဝႃႈ ၸိူဝ်းဝႃႈ။ ပဵၼ်ႁႃႉ ၶႂ်ႈၼွၼ်းၼႃႇ မႄႈထဝ်ႈ။ ဢေႃႈ ဢမ်ႇလီဢမ်ႇလၵ်း ၶိုၼ်း။ ပဵၼ်ႁိုဝ် ပဵၼ်ႁိုဝ် ဢမ်ႇလီဢမ်ႇလၵ်းၼႆႉ ၼၢဝ်ဢႃႈ။ မၼ်းၼႆႉၼႃႇ ၼၢဝ်ၼႆႉ မိုဝ်းၼႅတ်ႉ ၼႅတ်ႉ ၼႅတ်ႉၼႃႇ။ ဢေႃႈ မိုဝ်းၼႅတ်ႉ။ ၼႅတ်ႉၽၢႆႇလဵဝ်ၼႆႉ သွင်ၽၢႆႇ။ မေႃၽၢႆႇၼႆႉ။ ဢေႃႈ မေႃ တူင်ႉ မေႃၽၢႆႇၼႆႉ။ ဢေႃႈ ႁႂ်ႈၼၼ်ႉၵေႃႈ တႃမႄႈထဝ်ႈပဵၼ်ႁၢင်ႈဢၼ် တႃၽၢႆႇၼႆႉ ၽၢႆႇၶႂႃၼႆႉ။ ဢၼ်ၼႃႇ မေႃဢႃႈ။ မၢၵ်ႇဢႃႈ။ ဢေႃႈ ႁၼ်ၼူၼ်ႉၼႆၼႃႇ မႄႈထဝ်ႈ ၼွင်ႁၢၼ်။ ႁၼ်။ ႁၼ်ၼေႃႈ။ ႁၼ်ၽၢႆႇလဵဝ်ဢေႃႈၼေႃႈ။ ဢေႃႈ တႃၵေႃႈမေႃ ႁူၵေႃႈၼူၵ်ႇ။ ယူႇဝႆႉထိုင် 200 ၼႃႇ လွႆယူႇ။ ဝိုဝ်ႉ ၶၢမ်ႇလႆႈ။ ႁႃး။ ၶၢမ်ႇလႆႈဢႃႈ။ မၼ်းတုၵ်ႉၶၼႃႇ။ မၼ်းတုၵ်ႉၶ။ တေႃႈႁဝ်းယွၼ်းသူးယူႇ 200 ၼႆႉ။ တႃႁူၼူၵ်ႇႁေ။ ပိူၼ်ႈတႃႁူယိၼ်း။ ဢလူဝ်းဢိူၺ်း။ လုၵ်ႉၼွၼ်းၼွၼ်းႁေ။ ပႆလႆႈဢေႃႈၼႄႇ။ ပႆလႆႈဢေႃႈ။ ၵႂႃႇၵႆၵႆလႆႈဢေႃႈႁႃႉ။ ၵႂႃႇၵႆလႆႈ ၵႂႃႇၸွမ်းၸွမ်းလႆႈ။ တွင်ႈၸႂ်ႉၶွၼ်ႈတဝ်ႉ။ ပႃးႁူဝ်တဝ်ႉ။ ၼေႃႈ ပႃးၼေႃႈ။ မီးတၢင်းပဵၼ်ယၢင်ႇၽွင်ႈ ဢၼ်တီႈၼပ်ႉလႆႈၼႆႉ။ ၵိၼ်ၼမ်ႉၼဵင်ႈႁေ။ ၼမ်ႉၼဵင်ႈၼႆႉၵိၼ်ယူႇ။ တၢင်းပဵၼ် တၢင်းပဵၼ် ယေႃးၵႃႇ။ ၵူႈတၢမ်မူၺ်ႉၶွင်ၶဝ်။ ႁူႉၸၵ်းၼႆႉၸၵ်းၼၼ်ႉ ပဵၼ်ၼႆႉ။ ၶိုၼ်ႈမူၺ်ႉဝႃႈၼႆႉ ယၢင်ႇဢိင်။ ၶုၼ်ၼေႃႈ ဝႃႈၼၼ်ၼႆႉ ၸၢတ်ႈၼႆႉၼႆႉ။ ယဵၼ်ယူႇထႅင်ႈလႄႈ ထႅင်ႈပၢၵ်ႇၼႆႉဢေႃႈ။ ဝႃႈ ၵူႈသူဝႃႈ ၶႃႈဝႃႈ။ ယွၼ်းသူး ယွၼ်းသူး ၸၢင်ႈယၢဝ်းၼေႃႈ။ ၸႂ်လႄႈ ၶႂ်ႈၵႂႃႇ။ ၶႂ်ႈၵႂႃႇလႆႈဢႃႈ။ တုၵ်ႉၶၼႃႇ။ ၶႂ်ႈမိူဝ်းၶိုၼ်းဢဝ်ၼႆႉ။ ၶႂ်ႈမိူဝ်းၶိုၼ်း ဢဝ် ၼၼ်ႉၵေႃႈ ၼေႃႈ ဢသၢၵ်ႈယၢဝ်းၵေႃႈဢမ်ႇလီဢေႈ။ ပေႃးၼမ်ယွၼ်းသူးဝၼ်းလီ။ ပေႃးၼမ်ယွၼ်းသူးဝၼ်းလီတဵၵ်း။ 20 ပၢႆပီဝၼ်း။ ၼၼ်ႉ ဢၼ်ယုတ်ႈဢၼ်ၼၼ်ႉၼေႃႈ ယွၼ်ႉဢသၢၵ်ႈယၢဝ်း ပေႃးပႅတ်ႈဢၼ်ၼၼ်ႉလႄႈ ဢသၢၵ်ႈပွတ်းဢၼ်ၼၼ်ႉ ၼၼ်ႉ ပုၼ်ႉၼၼ်ႉ ၼၼ်ႉ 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 မီးၼႂ်းဝၢၼ်ႇၼၼ်ႉ ယၢင်ႇၼၼ်ႉ။ ဢေႃႈ ၼၼ်ႉၼႃႇ ၼႂ်းၵွၵ်းၼၼ်ႉ။ ၼၼ်ႉ ၼႂ်းၵွၵ်းၼၼ်ႉ မီးႁူဝ်ၼွၼ်းၼႆႉ။ ၸလိၵ်ႈဝႃႈ ၸလိၵ်ႈဝႃႈ ယႃႇလုတ်ႈဝႃႈ။ မၼ်းယဵၼ်ဝႆႉဢေႃႈ။ ယွၼ်ႉမႄႈထဝ်ႈလုတ်ႈဢၼ်ၼၼ်ႉၼႃႇ ဢသၢၵ်ႈယၢဝ်း။ မၼ်းႁွင်ႉ ယဵၼ်ဝႆႉဢေႃႈ။ လႅင်းမႃး ၶႂ်ႈလုတ်ႈဢႃႈ။ ၸဝ်ႈႁၢဝ်ၼႆႉ ပိူၼ်ႈၵေႃႈလုတ်ႈၵေႃႈတႄႉ။ ဢဝ်ၵေႃႉဝႃႈ လုတ်ႈလႃႈ ဝႃႈလႃႈၵႂႃႇ။ ဝႃႈလႃႈၵႂႃႇၼႆ။ တႃမႄႈထဝ်ႈ ဢမ်ႇႁၼ်မႃးႁိုင်ႁႃႉ တႃ။ ၼၼ်ႉ တႃဢမ်ႇႁၼ်မႃးႁိုင်ႁႃႉ တႃလႄႈမႄႈ။ ႁၼ်ယဝ်ႉ ႁၼ်ယဝ်ႉ။ ၽၢႆႇပုၼ်ႉၼႃႇ လၢႆပီယဝ်ႉ လၢႆပီယဝ်ႉ။ ပဵၼ်မၢၵ်ႇႁဵင်းၼႆ မိူဝ်ႈလႂ်ပုၼ်ႉၼႆဝႃႈ မိူဝ်ႈလၢႆလၢႆၶူပ်ႇ။ ပဵၼ်မၢၵ်ႇႁဵင်းႁႄႉ ႁၢမ်ႈယဵၼ်။ တေမိူဝ်ႈလဵၵ်ႉၵၼ်ၼႃႇ။ ဢေႃႈ တေမိူဝ်ႈၵေႃႉလဵၵ်ႉႁႃႉ။ ပေႃးလဵၵ်ႉၵေႃႈ ယႃႇဢဝ်။ ၼူၵ်ႉ ပၼ်တႃ တႃယိၼ်း။ ၼူၵ်ႉလႆႈသႅၼ်ႇ မၼ်းၼိုင်ႈၶႃႈၼႆႉ ၵေႃႈလႆႈယိၼ်း။ ဢူဝ်ႇၶေႇ ၶႂ်ႈႁဝ်း မႆႈထွင်ႇႁိုင်ၵွၼ်ႇၼႃႇ။ ၽၢႆႇသၢႆႉ။ ၼ်းပေႃႈထဝ်ႈၶႅမ်ႉၼႄႇ။ ၶႅမ်ႉၼႃႇ။ ယူႇၵေႃႉလဵဝ်မႃးႁိုင်ယဝ်ႉၼႃႇ။ ယူႇၵေႃႉလဵဝ်ႁႃႉ။ လုၵ်ႈလၢၼ်ၵေႃႈဢမ်ႇမီး။ ဢမ်ႇမီး။ မိူဝ်ႈၵူႈပွၵ်ႈၶႃႈပဵၼ်လၢႆႁႃႉ။ ပဵၼ်သင်ဢႃႈ။ ၶႃႈၵိၼ်ယႃႈ။ ၵိၼ်ယႃႈ။ ဢေႃႈ တေလႆႈပႅတ်ႈယဝ်ႉၼႃႇ။ ပႅတ်ႈထိုင်ၼႆယဝ်ႉ။ ဢေႃႈ ယႃႈယင်။ ယႃႈလမ်။ ယႃႈလမ်။ ဢေႃႈ။ ပျွင်း ၵိုတ်းယဝ်ႉၼႃႇ ပျွင်း။ တၼ်းတႄႉ တေလုၵ်ႈတေမေးၼႃႇ။ ပျွင်း ၵိုတ်းယဝ်ႉၼႃႇ။ ၵိုတ်းယဝ်ႉႁႃႉ။ ၸႃႉယွၼ်းမိူဝ်းပဵၼ်တီႈမၢႆတွင်းၼႆၵေႃႈ ပေႃးၵိုတ်း။ ဢေႃႈ မီးႁႃႉ။ လဵၵ်းသႅၼ်ႈၵေႃႈမီးယဝ်ႉၼေႃႈ။ မီးႁႃႉ။ ဢွမ်ၵေႃႈမီးယဝ်ႉ။ မီး။ ၼၼ်ႉၼႃႇ ဢုၼ်ႇၸၢင်ႈၵေႃႈ ဢိုပ်းဢဝ်ၼၼ်ႉ။ ဢေႃႈ။ ဢၼ်ၼၼ်ႉ ၶႃႈၵေႃႈ ၵူႈတီႈၵူႈတၢင်းႁႃႉ။ ဢသၢၵ်ႈၵႃႈၼိူဝ်လႃႇ ပီၼႆႉ။ 50 ပၢႆယူႇ။ တေလႆႈမူတ်း။ ထိုင် 322 ၶူႈၼၼ်ႉႁႃႉ။ ပႅတ်ႈမႃးလၢႆပီဢႃႈ ပႅတ်ႈယႃႈလမ်ၼႃႇ။ ပႅတ်ႈမႃး ပႅတ်ႈမႃးလၢႆပီဢႃႈ။ ပႅတ်ႈမႃးလၢႆပီဢႃႈ မႃးတႄႇမိူဝ်ႈၵႂႃႇတူၵ်းထွင်ႇ ဢသုၵ်ႈလၢင်းၶိူဝ်းၼႆႉႁႃႉၼႃႇ။ ဢသုၵ်ႈလၢင်းၶိူဝ်းၼႆႉ ၶႃႈတူၵ်းထွင်ႇမၼ်းၼၼ်ႉၼႃႇ။ တူၵ်းႁႅဝ်ၵေႃႈပႅတ်ႈယဝ်ႉ။ တူၵ်းႁႅဝ်ၵေႃႈပႅတ်ႈဝၼ်းၼၼ်ႉၼႃႇ။ ၶႅင်ႁႅင်းမႃးႁႃႉ ပေႃးဢမ်ႇၵိၼ်ယႃႈၼႆႉ ပႃးယူႇလီၶိုၵ်ႉယူႇႁႃႉ။ ယူႇလီယူႇဝႃႈ ပိူၼ်ႈပၼ်ၵိၼ်ယဝ်ႉႁႃႉ။ ဢေႃႈ မိူဝ်ႈၵိၼ်လႄႈ မိူဝ်ႈဢမ်ႇၵိၼ်ၼႆႉ ပိူင်ႈၵၼ်ၸိူင်ႉႁိုဝ်။ ပေႃးဢမ်ႇၵိၼ်ၼႆ ၶႅၼ်းၼႆႉၼေႃႈ။ ပေႃးဢမ်ႇၵိၼ်ၼႆ ၶႅၼ်းၼေႃႈ။ မိူဝ်ႈၵိၼ်ၼႆႉ မိူၼ်ႁိုဝ်လႃႇ။ မိူဝ်ႈၵိၼ်ၼႆႉ မၼ်းတုၵ်ႉၶ။ လႆႈသူႇ လႆႈသိုဝ်ႉသူႇတီႈၼေႃႈ။ လႆႈသိုဝ်ႉၵိၼ်။ တွင်းၵႃႈ မိူဝ်ႈပၢၼ်ၼၼ်ႉ ယႃႈလမ်။ ၵႃႈဢေႃႈ။ ပိူၼ်ႈၶၢႆႁိုဝ်။ မၼ်း ၸႃႉ 500 ဢႃႈ။ ဢေႃႈ ၼၼ်ႉၼေႃႈ။ ဢေႃႈ ဝၼ်းပေႃးထဝ်ႈသူႇလၢႆမဵတ်ႉ။ မဵတ်ႉၼႆႉ ဢမ်ႇဢၢၼ်ႇလႄႈႁႃႉ။ ၸိုဝ်ႈ 1 ဝၼ်းၼႃႇ။ ဢေႃႈ ပေႃးလႆႈသူႇယႃႈ ၵေႃႈႁဵတ်းၵၢၼ်လႆႈယူႇ။ သူႇယႃႈၵေႃႈ ၶႃႈဢမ်ႇႁဵတ်းၵၢၼ်ႁင်းႁႃႉ။ ၼႆႉၼေႃႈ ၼေႃႈ။ မၢင်ပွၵ်ႈ ဢမ်ႇမီးငိုၼ်းတေႁဵတ်းၵၢၼ်ပိူၼ်ႈ ၶႃႈထၢမ်ပႅၵ်ႉပိူၼ်ႈတၢင်းႁႃႉ။ ပိူၼ်ႈၵေႃႈ ၶႂ်ႈၶိုၼ်ႈမႆႉၼႆ လၢၼ်ႉမႆႉၼႆၼႆႉ မႃးယွၼ်းပႅၵ်ႉႁူၺ်ႇၼူႇႁဝ်းဢႃႈ သိုဝ်ႉယႃႈႁေ ႁဝ်းမႃးၵိၼ်ႁဝ်း ၵႆႉၶိုၼ်ႈပၼ်ႁူႁဝ်းၼႆဢႃႈ။ ဢေႃႈ လႆႈၸိူဝ်းပိူၼ်ႈၼႆတၢင်း။ လႆႈၸိူဝ်းပိူၼ်ႈတၢင်း ၸိူဝ်းဢဝ်ပႅၵ်ႉပိူၼ်ႈၼႆတၢင်း ၵေႃႈႁႃမႃးၵိၼ် ၵိၼ်ယဝ်ႉၵေႃႈ ဢေႃႈ လႆႈပႅတ်ႈပိူၼ်ႈ ဢေႃႈ မႃးႁဵတ်းၵၢၼ်ပိူၼ်ႈၶိုၼ်း။ ဢေႃႈ ၼၼ်ႉၼႃႇ လႆႈမႆႉသၢႆၶိုၼ်း လႆႈမႃးတႅၼ်းၶိုၼ်း။ လႆႈသၢႆ တႅၼ်းၼႆႉၶိုၼ်း။ တေႃႈလဵဝ်ႁဵတ်းၵၢၼ်လႆႈၼႃႇ တေႃႈလဵဝ်။ တေႃႈလဵဝ်ၼႆႉ ၶႃႈဢမ်ႇႁဵတ်းၵၢၼ်ႁႃႉ။ ဢေႃႈ ဢမ်ႇလႆႈႁဵတ်းၼေႃႈ။ ယူႇလၢႆလၢႆ။ ဢေႃႈ ၶႃႈလုၵ်ႈသိၵ်ႈ။ ဢေႃႈ လုၵ်ႈသိၵ်ႈ ႁိူဝ်ႉ ၵၢၼ်ၶေႃၽႆး။ ပႅတ်ႈယႃႈမႃး လုၵ်ႈသိၵ်ႈ။ ၶေႃၽႆး ၼႆႉ သိၵ်ႈၵေႃႈ ၶႃႈလႆႈပႅတ်ႈထႅင်ႈဢဝ်ဢႃႈ။ ၼႃႇ။ ႁဵတ်းထႅင်ႈ။ ပေႃးပႅတ်ႈသိမ်း တေႁၢမ်းယၢင်ႇၼၼ်ၵမ်းၼႆႉ။ ႁၢမ်းၶဝ်ႈၽၵ်းႁႃႉ။ ၶီႈၽဝ်ၵေႃႈ မၼ်းမီးႁႃႉ၊ ၶီႈၽဝ်ၵေႃႈ မၼ်းမီးႁႃႉ။ ၸႂ်ႈဢႃႈ။ ၼေႃႈ။ တူၵ်းထွင်ႇလၢႆလၢႆပီၼႄႇ။ တူၵ်းထွင်ႇလၢႆ 11 လိူၼ်ၼႄႇ။ ၵိၼ်မႃးႁိုင်ႁႃႉ ယႃႈလမ်။ ၵိၼ်ႁိုင်ၼႃႇ။ ၵိၼ်ၼႂ်းမိူဝ်ႈသၢၵ်ႈၵၼ်ႁိုဝ်။ မိူဝ်ႈဢသၢၵ်ႈလႆႈ 16 17 ဢႃႈယူႇ။ ၽႂ်ၸူးၵိၼ်ဢႃႈ။ ၵူၼ်းၼႆႉၵေႃႉၵၼ်ၼၼ်ႉၼႃႇ။ ဢေႃႈ တႆးၵေႃႉတႆးသေႇ။ တႆးၵေႃႉတႆးသေႇ။ မိူဝ်ႈပႆႇၸပ်းတႄႉ ပိူၼ်ႈသိုဝ်ႉလဵင်ႉၼေႃႈ။ ဢမ်ႇၸႂ်ႈႁႃႉ ၶႃႈသိုဝ်ႉလဵင်ႉပိူၼ်ႈၼႃႇ။ ဢေႃႈ သိုဝ်ႉလဵင်ႉပိူၼ်ႈၼႃႇ။ မႃးၵေႃႉႁႃႉၼႃႇ။ ဢေႃႈ ဢေႃႈ ဢေႃႈ။ မႃးၵေႃႉ ၶႃႈသိုဝ်ႉလဵင်ႉႁႃႉ။ ဢေႃႈ။ ၶႃႈၵုပ်ႉပိူၼ်ႈႁၼ်ၶႃႈ။ ၶႃႈၵႂႃႇၵေႃႈ ႁႂ်ႈၶႃႈလုမ်းၼွၼ်းၼႆၵိၼ်။ ဝႃႈၶႃႈၵိၼ်ယဝ်ႉ ၶႃႈလႆႈၵႂႃႇလႄႈ ၶႃႈၵႂႃႇၼႃႇ။ ပေႃးဢမ်ႇမီးမႃး ပိူၼ်ႈႁၢမ်းယွၼ်းထႅင်ႈၼႃႇ။ ပၼ်ပႅၵ်ႉပိူၼ်ႈထႅင်ႈ။ ႁၢမ်းၸပ်းၸွမ်းပိူၼ်ႈၼႆႉ။ ဢေႃႈ ႁၢမ်းၸပ်းၸွမ်းပိူၼ်ႈ။ ပိူၼ်ႈႁွင်ႉၵႂႃႇလႆႈဢႃႈ။ ၵႄႈလူး။ မၼ်းၸပ်းၼၼ်ႉၵေႃႈ မၼ်းတၢႆၵေႃႈႁႃႉ။ ဢေႃႈ တၢႆၼေႃႈ တၢႆတင်းပေႃႈထဝ်ႈၼေႃႈ။ တၢႆတင်းႁဝ်းဢႃႈ။ ႁဝ်းႁဵတ်းၵၢၼ်လီႁႃႉၼႃႇ ၸူးတၢႆဢိူဝ်ႈ။ ၶႃႈလႆႈၶၢမ်ႇႁႅင်းပိူၼ်ႈ။ လိူဝ်သေသူႇယႃႈၼေႃႈ။ လိူဝ်သေသူႇယႃႈမဵဝ်းလဵဝ်။ လၵ်ႉၵေႃႈဢမ်ႇလၵ်ႉ။ ႁဵတ်းၽူႈလၵ်ႉၸၵ်းၶုတ်း။ ဢသၢၵ်ႈယၢဝ်းယၢဝ်းၼႃႇ။ ဢေႃႈ ႁဵတ်းၽူႈလၵ်ႉၸၵ်းၶုတ်းႁင်။ ၵေႃႈတီႈမၢၼ်ႈၼႃႇ။ ပေႃးပႅၵ်ႉပိူၼ်ႈၼႆႉ ႁဵတ်းၵၢၼ်ပဵၵ်ႉပိူၼ်ႈၼၼ်ႉၼႃႇ။ မီးႁႅင်းႁဵတ်းၵၢၼ်ဢႃႈ လဵဝ်မၼ်းႁိုဝ်။ ၶၢမ်ႇႁဵတ်း ၶၢမ်ႇႁဵတ်းထိုင်ၼႃႇဝႃႈ။ ၽႂ်လဵင်ႉႁႃႉလႃႇ ပေႃးၼႆ။ လၢၼ်ၶႃႈ။ ဢေႃႈ လၢၼ်ႁႃလဵင်ႉ။ ၶွင်လုၵ်ႈလၢင်းၵေႃႈမီးလူးၼေႃႈ။ လုၵ်ႈလၢင်းမီး။ ပီႈၼွင်ႉမီးလၢႆၵေႃႉ။ မီးၵေႃႉသွင်ၵေႃႉဢေႈ။ မီးလႄႈ။ မီးၼႂ်းဝၢၼ်ႈမၼ်းၼႃႇၼႆႉ။ ဢေႃႈ ဢေႃႈ ဢေႃႈ။ ပဵၼ်ၼွင်ႉယိင်းၼႃႇ ၼွင်ႉၸၢႆးၼႃႇ ပီႈဢၢႆႈၼႃႇ။ ပီႈဢၢႆႈဢႃႈ။ ဢေႃႈ ပီႈဢၢႆႈ။ ပိူၼ်ႈၵေႃႈ ၵုမ်ႇၼႃႈႁိူၼ်းမၼ်းတင်းပုၼ်ႉၼႆႉၼေႃႈ။ ၵုမ်ႇၼႃႈႁိူၼ်းပိူၼ်ႈၼႆႉဢႃႈ။ တၢင်းပဵၼ်ၼၼ်ႉ မီးယၢင်ႇၼႆ။ တၢင်းပဵၼ်ၼၼ်ႉ မီးယၢင်ႇႁႃႉ မီးႁိူဝ်ႉမဵဝ်းလဵဝ်ႁႃႉ။ ႁိူဝ်ႉၼေႃႈ။ ႁိူဝ်ႉ ထူဝ်းၸႂ်ယၢပ်ႇႁေ ၸႂ်ၵပ်းႁေၼႆႉ ပေႃးႁဵတ်းၸွမ်းမိုၼ်းၸွမ်းယေးလႆႈ ႁဵတ်းၼႃႇၼႆႉ ပတ်းဝႃႈၵဵင်ႇႁႅင်းၼႆႉ ပေႃးၵႂႃႇ ပိူၼ်ႈၵိၼ် ပေႃးဝႃႈၵိၼ်ၸၢင်ႈႁႃပိူၼ်ႈၼႆႉ ၶႃႈဢမ်ႇႁတ်းႁဵတ်း ၶႃႈဢမ်ႇႁဵတ်း ၵူဝ်ပိူၼ်ႈပၼ်လိုဝ်ႈ။ ၼႆႉလႄႈ ႁဝ်းႁဵတ်းၵူၺ်းႁဝ်း ႁဵတ်းႁၼ်ၼႃႇ။ ပေႃးႁိူဝ်ႉၵေႃႈ ႁဝ်းလိုဝ်ႈႁေ ပေႃးႁိူဝ်ႉၵေႃႈ ႁဝ်းလိုဝ်ႈႁေ ဢမ်ႇပဵၼ်ၼင်ႇ ပေႃးၵႆႉ ႁဝ်းႁဵတ်းၶိုၼ်းႁေ။ ပေႃးဝဵင်းၵဵင်ႇ ပေႃးၽီၶႃႈၼႃႇ ၽီတူၺ်းၼၼ်ႉၼႃႇၼေႃႈ။ ၸိုဝ်ႈ ပေႃးႁဝ်းၵဵင်ႇမႃး ႁဝ်းသႃႇႁူသႃႇတၢႆၼၼ်ႉၼႃႇ။ ၶွင်ႁဝ်းၵႂႃႇႁဵတ်းၵၢၼ်ႁၢင်ႈလႆႈ။ ပေႃးဝဵင်းၵဵင်ႇၵဵင်ႇၵေႃႈ ၽႂ်ၶႂ်ႈယူႇၼေႃႈ။ ၸဝ်ႈ ၽီသၢင်ၶႂ်ႈယူႇၼႃႇ။ ႁဝ်းၵႂႃႇ ၵူၼ်းၵႂႃႇယူႇၵႃႈလႂ်ၵေႃႈ တေလႆႈၵဵင်ႇၵၼ်ၼႃႇ။ ၼႆမႃး တူၺ်းၼႂ်းႁိူၼ်းၼၼ်ႉ မီးယၢင်ႇၽွင်ႈဢေႈ။ မီးယၢင်ႇႁႃႉ။ ၵႂႃႇတူၺ်း ၵႂႃႇတူၺ်း။ တူၺ်းႁႃႉလႄႈ။ ၵေႃႈလႄႈ မီးယၢင်ႇၵေႃႈ ၵႃႈလႆႈၼႄၼႃႇ။ ၽၵ်းၵၢင်ႁႃႉ မၼ်းတေၵွၵ်း ၵွၵ်းယွၵ်း ၵွၵ်းယွၵ်းႁႃႉ။ ၵွၵ်း ယူႇၵူႈလီၵူႈၶၢဝ်းၼႆႉ။ ၵိုတ်းဢဝ်ယဝ်ႉ။ ၵွၵ်း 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 ၵွၵ်းႁႃႉ။ ၼႆႉ ဢၼ်ၼႆႉ ယၢပ်ႇၶဵမ်ၼႆႉ။ ယင်း တင်းၽႆးထၢတ်ႈယွၵ်းႁႄၼႆႉ။ မီးတဵင်ႈဢေႃႈၼႃႇ။ လွင်ႈတွပ်ႇဝႆႉၵေႃႈ တွပ်ႇၸိူင်ႉၼႆ တွပ်ႇဝႆႉ မၼ်းသိုဝ်ႈသိုဝ်ႈၵၼ်ၼႃႇ။ ၸဝ်ႈ ၶဝ်ႈယၢမ်းမၼ်းၼႃႇ။ ဢေႃႈ ထွင်ႇမၼ်းၼေႃႈၶူး။ ဢေႃႈ ၼွၼ်းၼႂ်းသုမ်ႉၼႆႉၼႃႇၼေႃႈ။ ဢေႃႈ ၼွၼ်းသုမ်ႉၼႆႉၶႃႈ။ ၶဝ်ႁဵတ်းပၼ်ပေႃးလႃႇ ၼႂ်းသုမ်ႉၼႆႉ။ ၶႃႈႁဵတ်းၵူၺ်း။ ၵေႃႈတူၵ်းၶွၵ်ႈလၢႆလိူၼ်ၵေႃႈ။ 11 လိူၼ်။ 11 လိူၼ် ပိူၼ်ႈပွႆႇဢွၵ်ႇမႃးၼေႃႈ။ ၶွၵ်ႈၼႂ်းလၢင်းၶိူဝ်းၼႆႉၵေႃႈဝႃႈ။ ၶွၵ်ႈတီႈတွင်ႇလႄႇလူင်းႁႃႉ။ ဢေႃႈ တွင်ႇလႄႇလူင်း။ မၼ်းတပ်ႉယိၼ်းလွႆၵေႃႇၼၼ်ႉၼႆႉ။ ဢေႃႈ တွင်ႇယႃႈပဵၼ်သိုၵ်းၵၼ်ၼႃႇ ယႃႈမဵတ်ႉဢႃႈ။ ယႃႈမဵတ်ႉႁႃႉ။ ၵႂႃႇလႆႈၵႂႃႇၸွမ်းသိုၵ်းၵႃႈၶၢမ်ႈႁေ ပေႃးႁႃႉ။ ႁပ်ႉၶျေႃး။ ႁပ်ႉၶျေႃး။ ဢေႃႈ ၸူးမႃး။ မႃး ၵူၼ်း သႃႇထု ပႆမိူင်းသူႈ ၽူႈလႂ်ၽူႈလႂ်မႃး ၽူႈမႃး မႃး တႃႇထႃႇၵျေႃႇၸဝ်ႈလီၵေႃႈဝႃႈ ယင်းၵိၼ်ၶဝ်ႈ။ ၵႆႉပေႃးဝူင်ႈၼႃႈ ၵႆႉဢဝ်ၶဝ်ႈသၢၼ် ၽွမ်ႉမီႇၼမ်ႉမၼ်းမႃးတွၼ်ႈ ပေႃႈထဝ်ႈၼႃႈ။ ယွၼ်းထဝ်ႈ ပေႃႈထဝ်ႈ ယူႇလီၵိၼ်ဝၢၼ်ၼႃႈ။ ဢေႃႈၶႃႈ ဢေႃႈၶႃႈ။ ၵႃႈလူၼမ်ႉဢွႆႈၶႃႈဝႃႈၼႃႈ။ ဢဝ် ၼႆႉၵေႃႈ ၵႃႈၼမ်ႉဢွႆႈပဵၼ်ၼႆ။ သႅၼ်ႁဵတ်းႁဝ်းဢႃႈ သႅၼ်ႁဵတ်းႁဝ်းဢႃႈ။ ဢူဝ်ႈ ၶႅမ်ႉၼႃႇ။ ႁဝ်းယူႇၵေႃႉလဵဝ်ႁႃႉၼႃႇ။ မီးလုၵ်ႈၸၢႆးၵေႃႉ။ မီးလႄႈ တေႃႈလဵဝ်။ မၼ်းၵေႃႈႁဵတ်းၵၢၼ် မၼ်းၵေႃႈၼၼ်ႉ လႆႈလီလႆႈလႆႈႁႃႉ။ မႃးၶိုၼ်းဢဝ်ၼႃႇ။ ဢေႃႈ ၵေႃႈမႃးၼၼ်ႉၼႃႇ။ ၵေႃႈႁဵတ်းတၢင်းမိူင်းပၼ်ႇၼေႃႈ။ ဢေႃႈ တၢင်း ယင်းၵေႃႈ ၽင်ႇၶူင်း ၼႂ်းထိူၼ်ႇၵူၼ်းၼၼ်ႉ။ ဢေႃႈ ဢေႃႈ မႄႈထဝ်ႈယူႇႁိူၼ်းၵေႃႉလဵဝ်ၼႃႇ ဝႃႈလုၵ်ႈလၢင်းယူႇၵေႃႈ။ ယူႇႁိူၼ်းၵေႃႉလဵဝ်ဢႃႈ မႄႈထဝ်ႈယူႇ ၵေႃႉလဵဝ်ၼွၼ်း။ ပိူၼ်ႈမႃးၼွၼ်းၵေႃႉလဵဝ်ၼေႃႈ။ မီးၽူႈမႃးပႂ်ႉဢႃႈ။ မီးႁႃႉ။ ၽွမ်ႉႁဵတ်းလဵင်ႉလူလႃႇ တေႃႈလဵဝ်ၼႆႉ။ ဝႃႈပေႃးၵေႃႈ ၼၼ်ႉမႃးသူင်ႇ ၶွင်ၽၵ်းၵၼ်ၼႆႉ။ ဢဝ်ပေႃးယိၼ်းလီၵေႃႈ ၽႃႈႁုင်ၵိၼ်ၵူၺ်းႁႃႉ။ ၵေႃႈပၼ်ႁႃႉ။ ပေႃးဢမ်ႇယိၼ်းလီမႃးၵေႃႈ ယွၼ်းႁႃႉၼႃႇ။ မႃးသူင်ႇ။ ဢေႃႈ လႆႈယွၼ်းၵွၼ်ႇ လႆႈယွၼ်းၵိၼ်ၼႃႇ။ ၶႃႈပဵၼ်ၼေႃႈ။ ဢေႃႈ။ မီးဢႃႈ ၶဝ်ႈၽၵ်းၽူမ်ႇမီးၼႃႇ မႃးလဵင်ႉဢဝ်ဢိတ်းၼႃႇ ၵေႃႈဢမ်ႇႁဵတ်းလႆႈၵူၺ်းၼႃႇ။ မီးလုၵ်ႈၵေႃႉလဵဝ်ၼေႃႈ။ မီးလႄႈ မီးသၢမ်ၵေႃႉႁႃႉ။ ၵေႃႈမီးတၢင်းမိူင်းထႆးပုၼ်ႉႁေၵေႃႉ။ ၵေႃႈမီးတင်းတူၵ်းပိူၼ်ႈႁေၵေႃႉ။ ဢမ်ႇယူႇၸွမ်းၵေႃႉ။ ဢမ်ႇယူႇၸွမ်းၵေႃႉ။ သီႇၵေႃႉၼႆ သီႇၵေႃႉၼႆ သၢမ်ၵေႃႉ။ သၢမ်ၵေႃႉ။ သၢမ်ၼႆဝႃႇ။ သၢမ်ၵေႃႉ။ သၢမ်ၵေႃႉ။ ဢၼ်ယူႇမိူင်းထႆးဢမ်ႇၼႃႇ မႆႈပွင်ႇၼႆ။ ဢၼ်တၢႆၵေႃႈလႆႈ လၢႆပီယဝ်ႉ။ လုၵ်ႈဝႃႈလႄႈပဵၼ်မၢဝ်ႇႁႃႉ။ မႃးၸႂ်ႉမႄႈထွႆပေႃႈဢႃႈ။ မႃးမိူဝ်ႈပေႃႈႁဝ်းပဵၼ်ႁေ ပွၵ်ႈၼၼ်ႉၼႆႉမႃး။ ၵႂႃႇလၢႆပီဢႃႈ 20 ပီ။ မႃးလၢႆဢႃႈ။ မၼ်းၵႃႈၼႆႉ။ ၵႃႈႁႃႉယဝ်ႉ။ လုင်းၵေႃႈလႆႈ 14 15 ႁၢင်ႈ။ ဢၼ်ၼၼ်ႉၵႂႃႇ လႆႈသိုပ်ႇၽူင်းႁႃၵၼ်ၼႆႉ။ ပေႃးဢမ်ႇသိုပ်ႇႁႃၵေႃႈ ဢမ်ႇမႃးႁႃႉ။ သိုပ်ႇၺႃး လုၵ်ႈၸၢႆး ဢသၢၵ်ႈၵၢၼ်ႁိုဝ်ဢႃႈ။ 50 ပၢႆႁႃႉယဝ်ႉ။ 50 ပၢႆႁႃႉ။ ၸိုဝ်ႈဝႃႈႁိုဝ် လုင်းမႄႈထဝ်ႈ။ ဢူးၼႆႉႁႃႉ။ ဢူးၼေႃႈ။ ၵႂႃႇမေးတၢင်းပုၼ်ႉၼႃႇ။ ၵႂႃႇမေးလုၵ်ႈၼႆႉ။ ၽၢႆလူင်။ ၽၢႆလူင်။ ဢေႃႈ ႁႄႉၵေႃႈ ၵႂႃႇယူႇတၢင်းပုၼ်ႉ။ ဢေႃႈ ၵႂႃႇယူႇတၢင်းပုၼ်ႉၼႃႇ။ ပဵင်းလူင်ဢႃႈ။ ၵႂႃႇယူႇတၢင်းပဵင်းလူင်။ လၢၼ်ၼၼ်ႉႁႃႉၼႃႇ လၢၼ်ၸၢင်ႈ။ 30 ပီၼႆႉ လႆႈၵႂႃႇယူႇၼႂ်းၵၢဝ်ႇၼႆႉတေႃႈ။ ၽႂ်မွၵ်ႈၼၼ်ႉၼႃႇႁႃႉ ၵႂႃႇယူႇၼႃႇ။ 30 ပီဢႃႈ။ ၸွႆႈလိူဝ်မႃး မႄႈထဝ်ႈ ၵူႈပီယူႇႁႃႉ။ မႃးၸွႆႈမႃး။ ၸွႆႈမႃး ပေႃးလၢတ်ႈတေႃႇၼၼ်ႉၼႃႇ လၢတ်ႈတေႃႇၵေႃႈ လုၵ်ႈၵေႃႈဢမ်ႇမီးငိုၼ်းၼႃႇ ဝၢင်းဝၼ်းၼၼ်ႉလႆႈႁဵတ်း ဝၢင်းဝၼ်းၼၼ်ႉလႆႈႁဵတ်းၼႃႇ။ မၼ်းၵေႃႈႁဵတ်းၵၢၼ်ယၢင်ႇႁႃႉ။ ၵၢၼ်ၵေႃႇသၢင်ႈႁႂ်ႈယဝ်ႉ။ ဢေႃႈ ၵေႃႇသၢင်ႈႁႂ်ႈၼေႃႈ။ ၵၢၼ်ၵေႃႇသၢင်ႈႁႂ်ႈႁမ်ႉ ၸူဝ်ႈဝၼ်းပိတ်ႉ ဢၼ်ၸူဝ်ႈၼႆႉႁမ်ႉလႆႈၵႂႃႇႁဵတ်းႁႃႉဝႃႈ။ ဢၼ်ယူႇၸွမ်းၼႆႉ ဢၼ်တီႈၵႂႃႇႁဵတ်းၵၢၼ်ၼႆႉ ၼႆႉမၼ်းပဵၼ်လုၵ်ႈၵေႃႉလဵၵ်ႉၼႆ ၵေႃႉယႂ်ႇ။ ၵေႃႉလဵၵ်ႉဢေႃႈ။ ၵေႃႉလဵၵ်ႉၼေႃႈ။ ဢၼ်လႆႈပိုင်ႈၼႆႉ မီးၵေႃႉလဵၵ်ႉၼႄႇၼေႃႈ။ ဢေႃႈ လႆႈပိုင်ႈတႄႉတႄႉၵေႃႈ ဝႃႈႁွင်ႈႁဵတ်းၵၢၼ်ပိူၼ်ႈၼႆႁၼ်ႉၼႃႇ။ ဢေႃႈ။ ၸင်ႇဝႃႈ ၸႂ်ယႂ်ႇဢိတ်းၼႆၼၼ်ႉ။ လႆႈၸႂ်ယႂ်ႇဢိတ်း။ ပေႃးၵေႃႈမႃးၵိၼ်ၵႃႈႁိူၼ်း။ ဢဝ်ႁဵတ်းၵၢၼ်ပိူၼ်ႈၼႆႉ။ ဢေႃႈ။ ဢၼ်မႃးၵိၼ်ၵႃႈႁိူၼ်းၵမ်ႈၼမ် ၶဝ်ဝႃႈၼႃႇ။ လႆႈငိုၼ်းမႃးတွၼ်ႈမႄႈထဝ်ႈၼႆႉ ၵႂႃႇၼိုင်ႈပွၵ်ႈၼႃႇ။ ဝႃႈပေႃးၵေႃႈဢမ်ႇလႆႈမႃး။ ဝႃႈပေႃးၵေႃႈလႆႈမႃး။ လႆႈမႃးၵေႃႈ ဢမ်ႇပူၼ်ႉႁႂ်ႈ 4-5 သွင်။ တိုၵ်ႉဢႃႈ။ ဢၼ်ၼၼ်ႉ ႁၢႆၵႂႃႇလၢႆဝၼ်းၼႃႇ လႆႈမႃး 4-5 သွင်ၼႃႇ။ ဝႃႈပေႃးလိူၼ်ၼၼ်ႉ လႆႈမႃးႁႃႉ။ ဢေႃႈ လိူၼ်ၵေႃႈဢမ်ႇလႆႈမႃး။ ဢေႃႈ။ ၵုမ်ႇတၢမ်ႇမၼ်းၼႆယဝ်ႉ။ ဢေႃႈ ပေႃးပိူၼ်ႈပၼ်ၵေႃႈ ယဝ်ႉႁၢင်ႈ ပေႃးပိူၼ်ႈပၼ်ၵေႃႈ မႃးပၼ်ႁႄ ပေႃးပိူၼ်ႈပၼ်ၵေႃႈ ဢမ်ႇၸၢင်ႈႁဵတ်း။ ဢေႃႈ ၸၢင်ႈႁဵတ်း။ ၵူႈဝၼ်းၼႆႉ မႄႈထဝ်ႈဢဝ်ငိုၼ်းၵႃႈလႂ်ၸႂ်ႉၸၢႆႇ ပေႃးလုၵ်ႈဢမ်ႇလဵင်ႉႁႂ်ႈၼႆဢႃႈ။ ၶၢတ်ႈသူၼ်ဢႃႈ ၶၢတ်ႈသူၼ်ၵေႃႈ ဢမ်ႇပေႃးၵိၼ်။ ပေႃးထၢမ်ပုၼ်ႈ ပိူၼ်ႈပၼ်ပုၼ်ႈႁႃႉ ပုၼ်ႈၵေႃႈ ပိူၼ်ႈဢမ်ႇလႆႈ ဢမ်ႇၵေႃႈဢမ်ႇလႆႈ။ ၶၢတ်ႈသူၼ်သွင်ႁူၺ်ႇႁႃႉဝႃႈ။ ဢေႃႈ ၸၢင်ႈပိူၼ်ႈႁဵတ်းၼႃႇ။ ၸႃႉႁႃႉ ၶၢတ်ႈပၼ်ပိူၼ်ႈ။ ဢေႃႈ ၶၢတ်ႈပၼ်ပိူၼ်ႈ ပၼ်ပိူၼ်ႈၶၢတ်ႈ။ ဢေႃႈ ပၼ်ပိူၼ်ႈႁဵတ်း။ ပၼ်ပိူၼ်ႈႁဵတ်း။ ပၼ်ပိူၼ်ႈႁဵတ်း ပိူၼ်ႈဢမ်ႇလႆႈ ဢမ်ႇလႆႈ။ ဢေႃႈ ပိူၼ်ႈၵေႃႈဢမ်ႇလႆႈ။ ပိူၼ်ႈၵေႃႈဢမ်ႇလႆႈ။ ပိူၼ်ႈၵေႃႈ ဢမ်ႇလႆႈ။ မႄႈထဝ်ႈၵေႃႈဢမ်ႇလႆႈ။ ဢေႃႈ ၵေႃႈပိူၼ်ႈႁဵတ်းလႆႈလူးၼေႃႈ။ ဢေႃႈ ပိူၼ်ႈၵေႃႈဢမ်ႇလႆႈ ၼမ်ႉတွၼ်းမၼ်း။ ဢေႃႈ ပိူၼ်ႈၵေႃႈဢမ်ႇလႆႈ ၶႃႈၵေႃႈဢမ်ႇလႆႈ။ မႄႈထဝ်ႈၵေႃႈဢိုပ်းပႃးယဝ်ႉ။ ဢေႃႈ မိူၼ်ၼၼ်မႄႈ ဢၼ်ၼႆႉဢႃႈ။ ဝႃႈပေႃးလႆႈ ယူႇႁဵတ်းၼႆ ၵႂႃႇဢမ်ႇၵႂႃႇလႆႈ မႄႈထဝ်ႈၵေႃႈ။ မီးတၢင်းပဵၼ်ယၢင်ႇ ပေႃးဢမ်ႇၵႂႃႇလႆႈလႆႈၼႃႇ။ ၶႃႈပဵၼ်ၼႃႇ ပဵၼ်တူၺ်းတူဝ် မိူဝ်ႈတႄႇတႄႉ။ ပေႃးပဵၼ်တူၺ်းတူဝ် ႁမ်ႉ မၼ်းဢွၼ်ႇ မၼ်းမိင်းတႄႉတႄႉႁႃႉ။ ပေႃးလီၼေႃႈ။ တၢင်းၼိူဝ်ၼႆႉၵေႃႈ ၶႃႈပဵၼ် ၵမ်းပဵၼ်မဵဝ်း ၵမ်းပဵၼ်မဵဝ်းႁႃႉ။ ပေႃးဝႃႈဢမ်ႇႁူႉဝႃႈ။ ဢသၢၵ်ႈမႄႈထဝ်ႈၵၼ်ၼိူဝ်ပီၼႆႉ။ 74 ယဝ်ႉဢႃႈ။ ဢေႃႈ မႄႈထဝ်ႈယင်းတွင်းယူႇ ၶႃႈထၢမ်မႃးလၢႆႁိူၼ်းၼႃႇ ဢမ်ႇတွင်းဢသၢၵ်ႈၶဝ်ဢိတ်း။ ဢေႃႈ ႁိူၼ်းလႂ်ၵမ်ႇမူႇ ၵမ်ႇမူႇ ဢသၢၵ်ႈၵႃႈၵမ်ႇမူႇၼႆဝႃႈ။ 74 ၶဝ်ၼႆဢေႃႈ။ မႄႈထဝ်ႈတိုၵ်ႉတွင်းလီလူးၼႃႇ။ ဢၼ်လိုမ်းတႄႉၶႃႈ ဢမ်ႇလိုမ်းမႆႈသင်။ ဢၼ်လိုမ်းမဵဝ်းၼၼ်ႉမဵဝ်းၼႆႉၼႆလႄႈ ပေႃးၵႂႃႇႁဵတ်းသင်သင်တႄႉ လိုမ်းဢေႃႈ။ ပေႃးဢၼ်လိုမ်း ဢၼ်ဢသၢၵ်ႈႁႄ ဢၼ်တၢင်ႇသွမ်းတေႃႇသွမ်းပၢၼ်ႇၼႆတႄႉ ၶႃႈဢမ်ႇလိုမ်း။ ၵေႃႈၵႂႃႇလႄႈ ဢၼ်ၼၼ်ႉ ၶႂ်ႈၼႆႉ ၸိုဝ်ႈတၢင်ႇသွမ်းတေႃႇ ဢၼ်ၼၼ်ႉ ၶႂ်ႈတၢင်ႇ ဢၼ်ၼၼ်ႉ ၶႂ်ႈလူႇၼႆတႄႉ ၶႃႈဢမ်ႇလိုမ်း ယွၼ်ႉၼၼ်တႄႉ။ ပေႃးၸႂ်တုၵ်ႉ မႄႈထဝ်ႈ မီးတၢင်းၵႄႈၸိူင်ႉႁိုဝ်။ ပေႃးတုၵ်ႉၶၸႂ်ထိုင် မီးငိုၼ်းမီးၶမ်း ဢမ်ႇတဵမ်ထူၼ်ႈၼႆ ဢမ်ႇမီးငိုၼ်းမီးၶမ်း ဢမ်ႇတဵမ်ထူၼ်ႈ။ ဢဝ်ၵုသူဝ်ႇဝႃႈၼႆဢေႃႈ။ ဝူၼ်ႉၼိုင်ႈၼၼ်ႉၼႄႇၼေႃႈ။ ၵုသူဝ်ႇၶႃႈ။ လုၵ်ႈလၢင်းမႃးလဵင်ႉၵဝ်ၼႆ ၸႂ်လဵၵ်ႉတွင်းမီးၵေႃႈႁႃႉ ဝၢင်းပွၵ်ႈ။ လဵၵ်ႉၵေႃႈ လဵၵ်ႉၵေႃႈ ၵုသူဝ်ႇၵေႃႈ ႁဵတ်းဝႆႉၵႂႃႇၼႆဢေႃႈ။ ပေႃးမႃးၼၼ်ႉၵေႃႈ ဢမ်ႇပေႉၸႂ်ႁႃႉၼေႃႈ။ ပေႃးဝူၼ်ႉမႃးၼၼ်ႉတႄႉ ပေႉၸႂ်ၵႂႃႇ။ ႁဝ်းလႆႈႁဵတ်းဝႆႉဢေႃႈ။ ဢၼ်ပိူၼ်ႈမႃးယူႇၸွမ်းႁဝ်းၼႆႉ ပိူၼ်ႈၼွၼ်းလဵင်ႉႁဝ်းၵေႃႈ ႁဝ်းလႆႈႁဵတ်းဝႆႉဢၼ်ၼႆႉ ဝူၼ်ႉမႃးၼၼ်ႉၼႆႉဢေႃႈ။ ၼွင်ႉၸႂ်လဵၵ်ႉၵေႃႈ ႁႆႈၵေႃႈၼႆ မၢင်ပွၵ်ႈမီးယူႇၼႆႉ။ ႁႆႈၵေႃႈ ႁႆႈၵေႃႈၼေႃႈ ၸႂ်ၶႅင်ၵေႃႈၼၼ်ႉလႄႈ။ ၸႂ်လဵၵ်ႉပိူၼ်ႈၼၼ်ႉၵေႃႈၼေႃႈ။ ဢေႃႈ ၼၼ်ႉၼႃႇ။ ၸႂ်လဵၵ်ႉပဵၼ်ၼၼ်ႉၵေႃႈ ၵုသူဝ်ႇႁဝ်း ႁဝ်းဝႃႈၼႆဢႃႈ။ ႁဵတ်းလႆႈၵေႃႈ ဢမ်ႇႁဵတ်းလႆႈၵေႃႈ ယွၼ်းၵိၼ်ႁဝ်းၼိုင်ႈ။ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်။ လႆႈယွၼ်းၵိၼ်ပိူၼ်ႈၼႃႇၼေႃႈ။ ယွၼ်းၵိၼ်ၼွင်ႉ ယွၼ်းၵိၼ်ၼွင်ႉၼေႃႈ ၼွင်ႉယိင်း။ ၼွင်ႉယိင်းၶႃႈ။ ၼွင်ႉယိင်းလဵင်ႉၼေႃႈ။ ဢေႃႈ ပဵတ်ႉတူပဵတ်ႉၵၼ်။ ဢေႃႈ မိူၼ်ၵၼ်ၼႆၵေႃႈ။ ဢေႃႈ။ မိူၼ်ၵၼ်။ ဢမ်ႇမီးသင်ႁဵတ်း။ ၼိုင်ႈဝၼ်း မႄႈထဝ်ႈသဵင်ႈၶဝ်ႈလၢႆၵွၵ်း ပေႃးယူႇၵေႃႉလဵဝ်ၼႆႉ။ ၼၼ်ႉၼႃႇ။ ၵွၵ်းပၢႆၶိုင်ႈၼႆႉၶႃႈ ဢမ်ႇဢဵင်ႈဢႃႈ ၸဝ်ႈၸႃႇ။ ၼေႃႈ။ ၵွၵ်းပၢႆၶိုင်ႈၼႆႉဝႃႈ ဝၼ်းသၢမ်တၢင်ႇဢေႃႈၼႆႉ။ ဢေႃႈ သၢမ်တၢင်ႇၵေႃႈႁႃႉ။ ၵွၵ်းပၢႆၶိုင်ႈၼႆႉ တေၶႃႈၵိၼ်သုတ်းဝၼ်းပၢႆ။ ပေႃးၶႂ်ႈလူႇၶႂ်ႈတၢၼ်းၼႃႇ ပိူၼ်ႈဢဝ်ငိုၼ်းမႃးမႅင်ႇႁႂ်ႈၼႆ လုၵ်ႈဢမ်ႇၸွႆႈမႃးၼႆ မႄႈထဝ်ႈႁိုဝ်ႁၢမ်ႈ။ ၶႂ်ႈယူႇႁႂ်ႈၼႆ ဢေႃႈ။ ၶဝ်ဢမ်ႇၸၢင်ႈဝႃႈႁိုဝ်။ ပေႃးၵႂႃႇၵျွင်းၵႂႃႇသင်ၵေႃႈ ဢမ်ႇလႆႈလူႇဢမ်ႇလႆႈတၢၼ်း ၸိူင်ႉပိူၼ်ႈႁႅဝ် ပေႃးဢမ်ႇမီးငိုၼ်းၵေႃႈ။ ၸဝ်ႈဢမ်ႇၵႂႃႇလႆႈ ၸဝ်ႈသႃႇၵေႃႈ ဢမ်ႇၵႂႃႇလႆႈၼေႃႈ။ ဢေႃႈ ဢမ်ႇၵႂႃႇလႆႈၶႃႈ။ ၼွၼ်းၵျွင်းမႃးလၢႆပီလႃႇတေႃႈ။ 3 ပီ 4 ပီဢေႃႈ။ ဢေႃႈ ဢမ်ႇလႆႈၼွၼ်းၵျွင်း။ ၶွင်ဢမ်ႇၵႂႃႇလႆႈႁႃႉ။ တေလွင်းသွမ်းၵေႃႈဢမ်ႇလႆႈဢႃႈၼၼ်ႉ။ လႆႈႁႃႉ ပေႃးၸဝ်ႈတေႃႇပႃႇႁဝ်းမႃးတႄႉ ၵႂႃႇပႂ်ႉလွင်းၸဝ်ႈတၢင်းၼႆႉ တေလႆႈယူႇ။ ဢေႃႈ လႆႈယူႇၼေႃႈ။ ပေႃးၵႂႃႇတီႈၵျွင်းၼႆႉ ဢမ်ႇလႆႈဢႃႈ။ ဢမ်ႇၵႂႃႇလႆႈႁႃႉ။ ပေႃးပဵၼ်မႃးၼႃႇ ၵႃႈယႃႈယႃ ၵႃႈသင်ၼႆႉ ၽႂ်တူၺ်းထိုင်မႄႈထဝ်ႈႁႅဝ်လႃႇ ပေႃးမၼ်းၼႆ။ ယွၼ်းဢေႃႈ။ ဢေႃႈ ယွၼ်း။ ၵေႃႈပဵၼ်ၼႆ ပဵၼ်ၼႆမႃး ၵႃႈယႃႈၵေႃႈ ယင်းၶၼ်ၼႃႇ ၶၼ်ၼႃႇဢႃႈ။ ယွၼ်းၽႂ် ၵေႃႉလဵၵ်ႉၼႆႉ ၵေႃႉယႂ်ႇ။ ယွၼ်းၵေႃႉလဵၵ်ႉ။ ဢေႃႈ ၵေႃႉယႂ်ႇမိူင်းထႆး ဢမ်ႇယွၼ်းတူၺ်းၼႆ။ ပိူၼ်ႈဝႃႈ ပေႃးလၢတ်ႈတေႃႇပၼ်ၶၢင်ႈႁႃႉ ၸႂ်ႈသင်။ ဢေႃႈ တမ်းပႆႇလႆႈယွၼ်းၼေႃႈ။ ပႆႇယွၼ်းပၼ်ၶၢင်ႈ ၶၢင်ႈမေႃယွၼ်းၶဝ်ဢၼ်ၼႃႇ။ ၸိူင်ႉၼၼ်ၵေႃႈမီးၼေႃႈ။ ပႆႇ လႆႈႁဵတ်းၵၢၼ်ႁၢင်ႈမႄႈ။ တၢင်းလုၵ်ႈဢဝ်ၶိုၼ်ႈၵျွင်းႁႄ သွင်ၵေႃႉ ၵိၼ်လႆႈ ပေႃးဝႃႈၼႆ တေယွၼ်းၸဝ်ႈသႃႇၵေႃႈ။ ၸႂ်ႁဝ်းၵေႃႈပိူင်ႈဢဝ်ၼႃႇ ဢမ်ႇၶႂ်ႈယွၼ်းဢဝ်ၼႃႇ ပူၼ်ႉၶၢင်ႈဢဝ်ၼႃႇ။ ၼၼ်ႉၼႃႇ။ ယဝ်ႉၵေႃႈလႆႈၶႃႈ။ ဢူဝ်ႇၶေႇ သႃႇထု ဢေႃႈၶႃႈ ဢေႃႈၶႃႈ။ ထႅင်ႈပေႃးဝူင်ႈၼႃႈ ဢမ်ႇၵႆႈဢဝ်ၶဝ်ႈသၢၼ်ႁဝ်းဝႃႈ ပေႃးမီးၼမ်ႉမၼ်း မၢၵ်ႇၶိူဝ်သူမ်ႈ ၶဝ်ႈသွႆး ဢၼ်မႃးလူႇမႄႈထဝ်ႈ မႃးတွၼ်ႈမႄႈထဝ်ႈၼႃႈ။ ဢေႃႈ ဢေႃႈ ဝူင်ႈၼႆႉတႄႉၶႃႈ လူႇငိုၼ်းမႄႈထဝ်ႈဝႆႉ ၸူၵ်းဝႆႉ ၸၢႆႇဝႆႉၵွၼ်ႇ ၼႃႈ။ ဢေႃႈ ပေႃးဝူင်ႈၼႃႈ ဢေႃႈ ၵႆႉထွမ်ႇၶၢဝ်ႇၶႃႈ ၵႆႉမႃးလႄႇၶႃႈ ပေႃးမႃးငၢႆႈၵေႃႈ။ ပီၼႆႉ လႆႈၼမ်ႁႃႉတၵႃႇ ၶႅၼ်းၼႆႉ ပီၵၢႆၼႆႉ ပီၼႆႉ။ ဢေႃႈ မၼ်းလဵၵ်ႉဢႃႈ။ ဢေႃႈ ပီၼႆႉ မၼ်းယႂ်ႇႁင်းလဵၵ်ႉ။ ဢေႃႈ လဵၵ်ႉၼေႃႈ။ ၽူင်းလႆႈၽူၼ်ယႂ်ႇဢႃႈႁိုဝ်ဢႃႈ။ ဢေႃႈ ႁဝ်းဢမ်ႇႁူႉလႄႈ ထၢမ်ဢႃႈ။ ပိူဝ်ႈပဵၼ်တၢင်းႁူႉဝႃႈ ၽွင်ႈဢၼ်ၼႃႇ။ ၼႆႉမႃးဢဝ်မိုဝ်းၵၼ်ၼႃႇ ၸၢင်ႈၵၼ်ၼၼ်ႉၼႆၼႃႇၶႃႈ။ ဢေႃႈ ဢဝ်မိုဝ်းပဵၼ်မိုဝ်းၼေႃႈ။ ၽႂ်မႃးႁပ်ႉသိုဝ်ႉ တၢင်းလႂ်မၼ်းမႃးႁပ်ႉသိုဝ်ႉၼႆပေႃး။ ဢေႃႈ ၼႂ်းဝဵင်းဢေႃႈၼေႃႈ။ ဢေႃႈ လႄႈၵေႃႈ ၶၢႆၵူၺ်းဢႃႈႁိုဝ်။ ဢေႃႈ ၶၢႆၵူၺ်းၼေႃႈ။ ဢေႃႈ ပိူၼ်ႈမႃးႁပ်ႉသိုဝ်ႉထိုင်ၼႂ်းသူၼ်ၼႂ်းဝဵင်းၼႆႉၼႃႇ။ ဢေႃႈ ဢႃးလူဝ်း ၽွမ်ႉၽဵင်ႇၼႆႉၼႃႇ ယူႇၼႂ်းႁူမ်ႈၵေႃႈ တိုဝ်ႉတိုၵ်းၵုပ်ႉၵေႃႈ ၸဝ်ႈဢိူၺ်း။ မၼ်းဝႃႈထႃႈတေႃႇ။ ဢေႃႈ ၸိုဝ်ႈဝႃႈၼေႃႈ။ သႃႇထုဢႃႈ။ သႃႇထုဢႃႈ။ ပႆႇၸၢင်ႈၼႃႇ။ သႃႇထုၶႃႈၼႃႇ။ ယဝ်ႉၵေႃႈပဵၼ်ၵေႃႉ ယဝ်ႉၵေႃႈၼၢင်းယိင်းဢႃႈ။ ၵူၼ်းတွင်ႉလူင်ၼႆႉ လုၵ်ႈၸၢင်ႈဢၼ်ၼႃႇ ၶႅမ်ႉၶႅမ်ႉ လီလႃႈလီလႃႈၼေႃႈ။ ဢဝ်ၵူၼ်းတွင်ႉလူင်ၶိုၼ်ႈၶိုၼ်ႈၼႃႇ။ ၼၼ်ႉ ပဵၼ်မႃးႁိုဝ်ၵေႃႈၼႆႉ။ လႆႈမိူဝ်ႈပေႃး 250 ႁႃႉၼႆႉ။ မႄႈထဝ်ႈ မႄႈထဝ်ႈယႃၵေႃႈလႆႈၶႃႈ။ ယႃၼႂ်းဝၢၼ်ႈၼႆႉဢေႃႈ။ ၵႃႈယႃၵေႃႈ ဢိင် 500,000 500,000 ၼႃႇႁႃႉ မၼ်းႁၢႆမိူၼ်ၸိူင်ႉၼႃႇ။ ၵမ်းပေႃႇမဝ်း ၵမ်းပေႃႇႁိူဝ်ႉၼႆတိၵ်းဢေႃႈ။ ၵၢၼ်ဢမ်ႇႁဵတ်းလၢႆလၢႆပီ 5 ပီ 6 ပီ ႁႂ်ႈယူႇ ၵၢၼ်ဢမ်ႇႁဵတ်းလၢႆႁၢင်ႈမီးၶႃႈ။ ဢမ်ႇႁဵတ်းလဵၵ်ႉၼႆလႃႇ။ လုၵ်ႈဢေႃႈ လုၵ်ႈဢၼ်ၼွႆႉၼႆဢေႃႈ။ ဢမ်ႇ လုၵ်ႈၶႃႈၼႆႉ ၵႂႃႇၸွမ်းဢၢႆႈတေႃႇ ပႆႇမႃးၼႆႉ ဢၢင်ႈမႃးလိူၼ်ၵတ်းၼႆႉ ၼၼ်ႉဢေႃႈ ၵႂႃႇႁႃငိုၼ်းၵေႃႈ ၼၼ်ႉႁႃၵႃႈယႃ မၼ်းၸၢင်ႈ မၼ်းၸၢင်ႈႁိုဝ် ၵႃႈၶဝ်ႈ ၵႃႈတၢင်းၵိၼ်ၼႆႉ ၵႃႈယႃႈယႃၼႆႉဢေႃႈ။ မီးၵေႃႉထဝ်ႈ ပိူၼ်ႈၵိၼ်ၶဝ်ႈၼႆႉဢေႃႈ။ ႁဝ်းဝႃႈ ႁႂ်ႈၵူၼ်းၵိၼ်ၸဝ်ႈလုၵ်ႈပိူၼ်ႈၼႆႉဢေႃႈ လဵင်ႉႁႂ်ႈၼႆႉဢေႃႈ ပိူၼ်ႈလဵင်ႉၶဝ်ႈၼႆႉ ၵႃႈတၢင်းၵိၼ်ၼႃႇ တၢၼ်ႇႁႂ်ႈၼႆႉဢေႃႈၼႆႉ။ ၵၢၼ်ဢမ်ႇႁဵတ်းလႆႈၼေႃႈ။ ဢမ်ႇႁဵတ်းလႆႈႁႃႉ။ ပေႃးႁဵတ်းမၼ်းထိုင်မၼ်းႁိူဝ်ႉ။ ႁိူဝ်ႉၼႆၵေႃႈ ပေႃးဢမ်ႇမဝ်းၼႆ ၵိၼ်ႁဝ်းၵေႃႈဢမ်ႇၵိၼ်လႆႈ မီးၽိတ်းၵိၼ်ၼႃႇ မီးႁွတ်ႈလုၵ်ႈဢွၼ်ႇပၼ်ၵိၼ်။ ဢၢႆႈပၼ်ၵိၼ် ဢၢႆႈၵေႃႉလုၵ်ႈပၼ်ၵိၼ် မဝ်း။ ဢဝ်ႁဵတ်းဢမ်ႇပဵၼ်သင်ၵေႃႈ။ ပဵၼ်သင်ႁႃႉ။ မီးၼၼ်ႉၼႄႇၼေႃႈ။ ဢေႃႈ။ ႁဵတ်းၵၢၼ်ယင်းဢမ်ႇလႆႈၼေႃႈ။ မီးလႆႈႁႃႉ။ မီးႁႅင်း။ မီးႁႃႉ ႁိူဝ်ႉ မီးႁႅင်းႁႃႉ။ ၵိၼ်ၸဝ်ႈလုၵ်ႈဢွၼ်ႇပိူၼ်ႈၼႆ ပိူၼ်ႈလဵင်ႉၶႃႈ ပိူၼ်ႈပၼ်ၵႃႈတၢင်းၵိၼ်ၼႆ ၼႆႁဵတ်းဢၼ်ၼႆႉဢေႃႈၼႃႇ။ ၸၢင်ႈၵိၼ်ၸၢင်ႈၼႂ်းဝၢၼ်ႈၼႆၼေႃႈ။ ဢေႃႈ ၵိၼ်ၸၢင်ႈၵေႃႉၶဝ်ၶဵၼ်ၼႆၼႆႉ။ ၼိုင်ႈဝၼ်းလႆႈၵၼ်ၼႆ တႄႉဢူဝ်ႇၶေႇ။ ဢေႃႈ မၢင်ဝၼ်းလႆႈ ပႅတ်ႇၵူၺ် မၢင်ဝၼ်းလႆႈႁႃႈၵူၺ်ၶႃႈဝႃႈ။ ၵူၺ်ၵၼ်ၼႆႉ။ ၵူၺ်ၸွႆႉၶႃႈဝႃႈ။ ၵူၺ်ၸွႆႉ။ ဢေႃႈ ပႅတ်ႇၵူၺ်ၵေႃႈလႆႈပႅတ်ႇၸွႆႉ။ ဢေႃႈ ပႅတ်ႇၶၼ်ၼႆႉ။ ပႅတ်ႇၶၼ်ၼႆႉၼေႃႈ။ ဢေႃႈ။ ၵႃႈယႃႈဢမ်ႇပေႃးလူးၼႆၼေႃႈ။ ပေႃး ဢဝ်ပေႃးမႃးၶၢႆ ယၢင်ႇၵေႃႈ မၼ်းယိုတ်ႈဢဝ် ၶႂ်ႈၵိၼ်ဢဝ်ယိုတ်ႈဢဝ်ၼႆႉ။ ၶႂ်ႈၵိၼ်ဢဝ် ၵိၼ်ဢဝ်ယိုတ်ႈၼႆႉ။ ဢူဝ်ႇၶေႇ ၶႃႈ လုၵ်ႈမႄႈထဝ်ႈဝႆႉဢိတ်းၼိုင်ႈၵွၼ်ႇၼႃႈ။ ပေႃးထႅင်ႈမူၵ်းၼႃႈ ၶႃႈၵေႃႈ ဢဝ်ၶူဝ်းမႃးတွၼ်ႈမႄႈထဝ်ႈၼႃႈ။ ဢေႃႈ။ လႆႈၸွႆႈၵႃႈယႃႈယႃမႄႈထဝ်ႈ။ ဢေႃႈ ယူႇလီၵိၼ်ဝၢၼ်ၼႃႈ။ ဢေႃႈၶႃႈ။ တၢင်းၼႆႉ မိူဝ်းၼၼ်ႉၵေႃႈ ဢေႃႈ ဢေႃႈ မူၵ်းၼႃႈၵေႃႈ မႃးၶိုၼ်း။ ဢေႃႈ ဢေႃႈ။ ပုတ်းမႃးဝႆႉ။ ဢေႃႈ ဢဝ်ၽိတ်ႉၽႃႈပိၵ်ႉသူပ်းဢွၵ်ႇမႂ်ႇၶႃႈ။ ဢေႃႈ ယူႇသွင်ၵေႃႉပီႈၼွင်ႉၼေႃႈ။ ဢေႃႈ ပီႈတၢင်းပဵၼ်ၼႆႉၼႃႇ။ ၶႃႈပဵၼ်တၢႆၽၢင်လႆႈ 3 ပီပၢႆဢႃႈ။ ဢေႃႈ တၢႆၽၢင်ၵေႃႈ။ ဢေႃႈ ပေႃးလိူဝ် ပေႃးလိူၼ် 12 ႁူၺ်ႇတေမႃးႁွတ်ႈၼႆႉ လႆႈ 4 ၶူပ်ႇဢႃႈ။ လႆႈ 4 ၶူပ်ႇဢႃႈၼေႃႈ။ ဢေႃႈ ၼႃႈႁူႉၼိူဝ်ႉၼႃႇ။ မီးၽၢႆႇလဵဝ်ဢႃႈ။ ဢၼ်လႂ်ၵေႃႈ ၽၢႆႇၼႆႉတီႈဢႃႈ။ ဢေႃႈ လုၵ်ႈလၢၼ်မီးဢႃႈ။ မီးတႄႉ မီးဢဝ်ၼေႃႈ မီးႁိူၼ်းၵူၺ်းၶဝ်။ ဢေႃႈ မီးလၢႆၵေႃႉလုၵ်ႈ။ လုၵ်ႈၶႃႈတႄႉ မီးမိူင်းထႆးၵေႃႉလဵဝ်ဢႃႈ။ မိူင်းထႆး မီးမိူင်းထႆးမီးဢႃႈ။ ဢေႃႈ ၽူႈၼႆႉ မႄႈထဝ်ႈပဵၼ်ၸိူင်ႉၼႆ။ ၽူႈႁႃႉ တေမႃးႁႃႉ ဝႃႈၸွင်ႇမႃး ပိူၼ်ႈပိၵ်ႉတၢင်းၼႆ တေမႃးၼႆႁႃႉ။ ဢေႃႈ တေမႃးၼေႃႈ။ ဢေႃႈ ပိူၼ်ႈႁႃႉ ပႆႇမႃး။ ပႆႇမႃးၼေႃႈ။ ဢေႃႈ ၶွင်ဝႃႈပိၵ်ႉတၢင်းၼႆႁႃႉ ပိူၼ်ႈပိၵ်ႉတၢင်းလုၵ်ႈတေမိူဝ်းၼၼ်ႉၼႃႇ။ တုၵ်ႉၶၼႃႇ ၸဝ်ႈသြႃႇၶႃႈ ပေႃးဝႃႈမီးႁူဝ်ၵူမ်ႈလႄႈ ႁႆႈတႃႇသေႇဝႃႈ မၼ်းယိပ်းလႆႈႁၢင်ႈဢိတ်း။ ၶႂ်ႈႁႆႈဢႃႈ တေႃႈလဵဝ်ၵေႃႈ။ ပေႃးၶႃႈဝီႁူဝ်မႃးလႄႈၵေႃႈ မၼ်းယိပ်းလႆႈဢိတ်းၼႃႇ။ ဢေႃႈ ပေႃးယဝ်ႉၵေႃႈ မႃးႁႆႈၼႆ ယုင်ႈပႅတ်ႈၼႆ ၼၼ်ႉၶႅင်ပႅတ်ႈၼႆ။ မိုဝ်းၶႅင်ဢႃႈ။ ဢေႃႈ လုၵ်ႈလၢင်းယူႇမိူင်းထႆး ၵႆႉသူင်ႇမႃးၼႆ။ ၼၼ်ႉၼၼ်ႉ ႁဝ်း မၼ်းမႃးပဵၼ်တၢင်းပဵၼ် လူတ်ႉလူမ်ႉႁူဝ်တႅၵ်ႇလႆႈ 7 ဝၼ်း ၸင်ႇလႆႈႁူႉတူဝ်။ လဵဝ်ဝၢႆးၼႆႉမႃး တေသူင်ႇမႃးပွၵ်ႈၶႃႈဝႃႈ သူင်ႇမႃးမိူဝ်ႈလိူၼ် 5 ပီၵၢႆ 150,000 ၼၼ်ႉၼႆႉ။ ဢေႃႈ သူင်ႇမႃး ၵေႃႈပဵၼ်တၢင်းပဵၼ်ၼၼ်ႉၼႃႇ။ ၼႃႈၼၼ်ႉ ႁဝ်းလႆႈႁႃယႃတၢင်းပုၼ်ႉ ပဵၼ်မႄႈယိင်းဢႃႈ ၼွင်ႉၶႃႈၵေႃႈမီးပုၼ်ႉ။ တီႈၵဵင်းမႆႇ။ ၼႆႉ တေလဵဝ် ပဵၼ်ထူၺ်ႈၸႂ်ႁႅင်းဢႃႈ ပဵၼ်ႁၢင်ႈဢႃႈ။ ၶႃႈႁိုဝ် ၶႃႈလုၵ်ႉတီႈပုၼ်ႉမႃး။ ဢေႃႈ ၵေႃႈ ဢေႃႈ တီႈမႆႉႁူင်း။ ဢေႃႈ ဢေႃႈ ပႆမႃး။ ၼေႃႈ ယူႇၵၼ်သွင်ထဝ်ႈၼေႃႈ သွင်ၵေႃႉပီႈၼွင်ႉဢႃႈ။ သွင်ၵေႃႉပီႈၼွင်ႉဢႃႈ။ ႁႃၼွၼ်းႁဝ်း ၼွၼ်းလပ်းတီႈႁႃၸဝ်ႈသြႃႇ။ ပေႃးၵၢင်ၶိုၼ်းမႃးၼွၼ်းလပ်း ပေႃးၵၢင်ဝၼ်းမႃး ႁူဝ်ၶမ်ႈမႃး ႁႂ်ႈတီႈၼႆႈတဵဝ်းၼႆႉ။ ၸိူင်ႉၼႆ ပေႃးၵႂႃႇပႆၶႂ်ႈႁိုဝ် ပေႃးၼွၼ်းလပ်းၵေႃႈႁိုဝ်ၼၼ်ႉၼႃႇ ပေႃးၵၢင်ဝၼ်းမႃး။ ပေႃးၵႂႃႇလႂ်လႂ်။ ၶႃႈယႃဢဵင်ႇ 1100,000 ၼၼ်ႉၵေႃႈ ပႆႇၶႅၼ်းၼေႃႈ။ ဢေႃႈ မၼ်းၶမ်ဝႆႉႁႂ်ႈၼႆ ပိူၼ်ႈၼၼ်ႉၼႆႁႃႉ။ ဢၼ်တီႈၼၼ်ႈလႆႈၶႅင်ၶႅင်ၶႅင် တင်းႁဵတ်းတင်းၵႂႃႇႁႂ်ႈၼႆ။ ၸွမ်းၶွပ်ႈၶႅဝ်ၵိၼ် ၸွမ်းႁိူၼ်းၸွမ်းယေး ၸွမ်းဝၢၼ်ႈၼႆဢေႃႈ။ ၵႂႃႇႁဵတ်းၵၢၼ်သူၼ်လႆႈႁႃႉ။ ၵႂႃႇလႆႈၼေႃႈ။ ၽႂ်ဢဝ် ပေႃးတၢင်းမိူင်းထႆး ဢမ်ႇလဵင်ႉမႃးၵေႃႈယဝ်ႉ။ ဢေႃႈ ဢမ်ႇလႆႈၵိၼ်ၼေႃႈ။ ၼႆယွၼ်ႉလၢႆ ၸဝ်ႈသြႃႇၶႃႈၵေႃႈ ၵေႃႈၶႃႈၶဵၼ်ၼႆႉ ဢဝ်ယိပ်းႁၢင်ႈလႆႈႁေ ဢိတ်းဢဝ်ၼႆ မၼ်းတေယိပ်းလႆႈဢိတ်းဢိတ်း ၵေႃႈမႆႈ ယိပ်းလႆႈဢိတ်း 2-3 ဝၼ်းၼႆႉ ၶႅင်ပဵၼ်ၼႆဝႃႈ။ ၶႃႈႁၵ်းတႃႇသေႇ မၼ်းၶဝ်ႈၵိင်ႇၵတ်းဢဝ်ၼႃႇ ၼႃႇ။ ဢေႃႈ တေပဵၼ်ၼၼ်ႁႃႉ တေၵတ်းႁႅင်းၵွၼ်ႇၼေႃႈ။ တေၵတ်းႁႅင်း တေၵတ်းမႃးၸိူင်ႉၼၼ်ႁိုဝ်။ ၸႂ်ႈဝႃႈ ႁႂ်ႈၶၢဝ်ၼမ်ႉမႄႈလူင်းတူႈၽႄ ပေႃးယႃႇဢဝ်မဵဝ်းမႆႈမႆႈတူႈၽႄ ၼူတ်ႈႁႂ်ႈလႆႈတီႈၶႃႈၼႃႇ။ လူဝ်ႇၵႆႉတူင်ႉပၼ်ၼႃႇၼႃႇ။ ဢေႃႈ ႁႂ်ႈၼႆတႃႇသီႇႁႃႉ ပေႃးၼင်ႈၵေႃႈၼင်ႈလၢႆလၢႆႁင်း ႁႂ်ႈၼႆတိၵ်းတိၵ်းဢဝ်ၼႃႇ။ ပဵၼ်ၼင်ႇ ပေႃးၶႃႈ ပူင်ႇၼႆမႃး ၵေႃႈဢဝ်ၶူဝ်းမႃးၸွႆႈမႄႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ။ ၸွမ်းၼင်ႇၼၼ်ၶႃႈ။ ဢေႃႈၶႃႈ။ ဢေႃႈၶႃႈ မီးႁၢင်ႈလႆႈဢိတ်း။ ႁဵတ်းၵၢၼ်ၵေႃႈဢမ်ႇလႆႈ။ ဢမ်ႇလႆႈဢိတ်းႁႃႉ။ ၵေႃႉၼွင်ႉၵေႃႈဢမ်ႇႁဵတ်းၵၢၼ်။ ၵေႃႉၼွင်ႉၶႃႈၵေႃႈ ယၢၼ်ၵၢၼ်မိူင်းမႃးလႆႈ 4-5 ပီ မၼ်းယိုတ်းထဝ်ႈ။ ဢသၢၵ်ႈ ဢသၢၵ်ႈမီး 60 ပၢၼ်ၵွၼ်ႇၼႃႇ။ မႄႈထဝ်ႈၼႃႇ ၵၢၼ်ႁိုဝ်လႃႇ ပီၼႆႉ။ 70 ယွမ်းဢိတ်းႁႃႉ။ ဢေႃႈ။ တၢင်းၶဝ်ႈၵေႃႈ ငၢႆႈငၢႆႈ ၶဝ်ႈမႃးလႆႈၼႃႇ။ ၵႂႃႇၼင်ႈၼႂ်းမုၼ်း။ ယူႇၵေႃႉလဵဝ်ၼႃႇ။ ယူႇၵေႃႉလဵဝ်ဢႃႈ။ ၵူၼ်းထဝ်ႈၵႂႃႇ။ ၵူၼ်းထဝ်ႈတႄႉ ဢမ်ႇယူႇဢႃႈ။ ပၢႆႈဢႃႈ။ ဢေႃႈ မိူဝ်ႈယူႇသွင်ထဝ်ႈၼေႃႈ ၼေႃႈ။ ၵူၼ်းထဝ်ႈလူးဢႃႈ။ ၵႂႃႇၵိၼ်ၸၢင်ႈႁဵတ်းၵၢၼ်ႁႃႉ တေႃႈလဵဝ်။ ၵိၼ်ၸၢင်ႈႁဵတ်းၵၢၼ်ၼႆႉ လႆႈဝၼ်းၵၢၼ်ႁိုဝ်။ ဢေႃႈ တႄႉၵေႃႈ ၶဝ်တေဢဝ်ၵူၺ်ဝႃႈ။ ၵူၺ်ၵၼ်ႁိုဝ်။ ၸွႆႈၸွႆႈ။ ၵူၺ်ၸွႆႈၸွႆႈ။ ၼိုင်ႈဝၼ်းလၢႆလၢႆၵူၺ်။ ဢဝ်ၼေႃႈ။ ၼပ်ႉဢႃႈ။ ၶဝ်ႈသၢၼ်လႆႈသိုဝ်ႉဝႃႈ။ သိုဝ်ႉဢေႃႈ။ ဢေႃႈ ႁႅင်းႁူဢမ်ႇလီဢႃႈ ႁူပဵၼ်မႃးႁိုင်ဢႃႈ။ ႁူၼူၵ်ႇဢႃႈ။ ႁူၼူၵ်ႇ။ ဢေႃႈ ပဵၼ်မႃးတႄႇမိူဝ်ႈလႂ်။ ပဵၼ်မိူဝ်ႈလဵၵ်ႉ မိူဝ်ႈမီးဝၼ်းတၵ်ႉၵူတ်ႉလႄႈ။ ဢေႃႈ။ ၵိူတ်ႇတီႈတႃၶၢတ်ႇတႂ်ႈလႄႈ ၶႃႈၵႂႃႇတႃၶၢတ်ႇတႂ်ႈႁူၵ်းတီႈ။ ဢသၢၵ်ႈတိုၵ်ႉလဵၵ်ႉၵေႃႈ ႁူၼူၵ်ႇဢေႃႈၼေႃႈ။ ဢူဝ်ႇၶေႇ ၵႆႉမႃးၸွႆႈလိူဝ်ၼႃႇ ပေႃးတၼ်းၵေႃႈၼႃႇ။ ဢေႃႈ သႃႇထု ယူႇလီၵိၼ်ဝၢၼ်။ ဢူဝ်ႇၶေႇ။ ၼွၼ်းၵႅမ်ႈၵႄႈ တီႈၼွၼ်း ႁူဢမ်ႇလီဢႃႈ ႁူမႄႈထဝ်ႈၸွင်ႇလီ။ ၶႂ်ႈၼူၵ်ႇဢိတ်းဢိတ်းႁႃႉ။ ဢိတ်းဢိတ်းယင်းဢႃႈ လႆႈသႅၼ်ႇပိူၼ်ႈၼႆႉ ဢိတ်းဢဝ်ဝႃႈၼႆ။ ၵႃႈၼႆႉ ၵတ်းလီႁႃႉ မၼ်းၼင်ႈၼႆႉ မၼ်းၵတ်းလီႁႃႉ။ ၶႂ်ႈလႆႈၶႃႈၵႂႃႇလူၺ်ႈထူဝ်ႇလိၼ် သိုဝ်ႉမႃးၼႆႉ။ ဢေႃႈ ႁႂ်ႈၼၼ်ထႅင်ႈ။ ဢေႃႈ ထၢမ်မဵဝ်း တွပ်ႇမဵဝ်းၼႃႇ ႁဝ်းၼႆႉ။ ၼၼ်ႉမႅၼ်ႈၼႃႇ ပဵၼ်လၢၼ်မႄႈထဝ်ႈၼေႃႈ။ ဢေႃႈ ဢေႃႈ မႄႈထဝ်ႈမီးလုၵ်ႈဢႃႈ။ မီးၶႃႈ။ မီးႁဝ်းၶႃႈပဵၼ်လၢၼ်ၼႆႉ။ ၼၼ်ႉပဵၼ်လၢၼ်ၸၢႆးၶႃႈ။ လႆႈသၢင်ႈၵၼ်ၼႆႉ။ လႆႈ 68 ၶႃႈ။ ဢေႃႈ ဢၼ်ႁူၼူၵ်ႇမႃးႁိုင်ဢႃႈ။ ဢေႃႈ ဢၼ်ၼႆႉ ဢၼ်ႁူၼူၵ်ႇတႄႉ လႆႈ 2 ပီၼႆႉၶႃႈ။ ၽႂ်ႁဵတ်းလဵင်ႉဢႃႈ တေႃႈလဵဝ်။ ႁဝ်းၶႃႈဢေႃႈ။ မီးႁဝ်းၶႃႈ ၼႂ်းပေႃႈ ၼႂ်းတၢင်းၶႃႈၼႆႉ။ မီးႁဝ်းၶႃႈသၢမ်ၵေႃႉ။ တၢင်ႇမဵဝ်းလႆႈလီၼေႃႈ ႁူၼူၵ်ႇဢႆႈၼေႃႈ။ ဢေႃႈ ႁူၵေႃႈၼူၵ်ႇ တႃၵေႃႈ ဢမ်ႇပေႃးႁၼ်လီဢေႃႈၶႃႈ။ ဢေႃႈ။ ႁဵတ်းၵၢၼ်ယင်းၵေႃႈ ဢမ်ႇလႆႈဢေႃႈၼေႃႈ။ ဢမ်ႇႁဵတ်းသင်လႆႈၶႃႈ ႁဝ်းဢမ်ႇပၼ်ႁဵတ်းဢီႈသင်ႁႂ်ႈမဵဝ်းၶႃႈ။ ဢေႃႈ တၵႃႇ ႁႅင်းမီးလုၵ်ႈလၢင်းဢိတ်းဢႃႈ။ ႁႃႉ။ လုၵ်ႈလၢင်းမီးဢိတ်းဢႃႈ။ ၼႆႉၶႃႈၼႆႉ။ မီးၶႃႈ။ ဢေႃႈ။ မၼ်းမီး ဢမ်ႇတႄႇၼႃႈႁိူၼ်းႁႂ်ႈ။ ဢေႃႈ ဢမ်ႇတႄႇၼႃႈႁိူၼ်းၼေႃႈ။ ဢေႃႈ ဢမ်ႇတႄႇႁႂ်ႈပေႃးၶႃႈ။ ဢေႃႈ ယူႇမႃးၸိူင်ႉၼႆၼေႃႈ။ ဢေႃႈ ဢေႃႈ။ လႅပ်ႈထဝ်ႈၼေႃႈ တိုၵ်ႉ 60 ပၢႆၼေႃႈ။ ဢေႃႈ 68 ဢႃႈၶႃႈ။ ႁူၼူၵ်ႇၼႆႉ ပဵၼ်မႃးမိူဝ်ႈလႂ်ၵေႃႈ လၢႆပီၵေႃႈ။ ပဵၼ် တႄႉပဵၼ်မႃး 2 ပီၼႆႉ။ 2 ပီၼေႃႈ။ ဢေႃႈ ဢေႃႈ။ မိူဝ်ႈၵွၼ်ႇၼႆႉ လႆႈယိၼ်းယူႇၼေႃႈ။ ဢေႃႈ ယိၼ်းယူႇ။ တၢင်ႇမဵဝ်းတႄႉ ဢမ်ႇပဵၼ်သင် လိူဝ်သေႁူၼူၵ်ႇ။ ဢေႃႈ ႁူၼူၵ်ႇႁႄ တႃမူဝ်းႁႄၼႆႉ။ မီးသွင်မဵဝ်းဢႃႈ။ ဢေႃႈ ဢေႃႈ။ ၵႆႉၵႆႉမႃးၼင်ႈၵၼ်ၼႆယူႇၼႄႇ။ ဢေႃႈ မၼ်းမႃးယူႇလဵၼ်ႈၵၼ်ၼၼ်ႉတိၵ်းတိၵ်းၶႃႈ။ ဢေႃႈ မၼ်းၵတ်းလီၵႃႈ။ ဢေႃႈ။ ပႆလႆႈလႆႈယူႇၼႄႇ။ ပႆၵေႃႈ သိုတ်ႉသဵင်ႈသိုတ်ႉသၢင်ႈႁႂ်ႈၼၼ်ႉၼႆႉ။ မၢင်ဝၢတ်ႈ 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 မၢင်ဝၢတ်ႈၼေႃႈ။ ဢေႃႈ ဢေႃႈ။ မၼ်းပဵၼ်ၵူၼ်းလူမ်းငၢၼ်းႁဝ်း။ ဢေႃႈ ဢၼ်ၼၼ်ႉၵႃႈ။ ဢေႃႈ ဢေႃႈ။ မႄႈၶဝ်လဵင်ႉလူမႃးလၢႆပီယဝ်ႉၼႃႇ။ ၼႆႉ ဢၼ်ၼႆႉႁိုဝ်ၼႃႇၵေႃႈႁႃႉ။ ပူၼ်ႉမႃးလၢႆပီလၢႆၽႃႇၶႃႈ။ မႃးယူႇၸွမ်းမၼ်းၼႆႉ လႆႈ 10 ပီပၢႆမႃးလႄႈ။ ဢူဝ်ႇၶေႇ ၼၼ်ႉၵေႃႈ ပေႃးထႅင်ႈဝူင်ႈၼႃႈၶႃႈ ၵေႃႈဢဝ်ၶူဝ်းလူႇၶူဝ်းတွၼ်းမႃးတွၼ်ႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ မၼ်းၸၢင်ႈယွၼ်းမိူဝ်းၵေႃႈ မီးမႃးထၢမ်။ ဢေႃႈ ဢေႃႈ မႂ်ႇသုင် ယူႇလီၵိၼ်ဝၢၼ်။ ဢေႃႈ ဢေႃႈ ၶႃႈ။ ၼွင်ႉၼႆႉ မေႃဝႆႈဢၼ်ၼၼ်ႉ။ ဝႆႈဢုၼ်ႇၸၢင်ႈႁႃႉ။ ယိၼ်းၸူမ်းၼမ်ၼမ် ဝႆႈဢုၼ်ႇၸၢင်ႈႁႃႉ။ သႃႇထု။ ႁူႉၼေႃႈ ပဵၼ်ယင်။ တူၺ်းတူဝ်။ တူၺ်းတူဝ်။ ၵိၼ်ယင်ၵေႃႈဢမ်ႇလႆႈ။ ၽူႈဢွၵ်ႇၼႆၵေႃႈဢမ်ႇလႆႈ။ ပွင်ပေႃႇမႃးႁႃႉ ဢၢႆႈၽူဝ်ၼႃႇ ႁဵၼ်းၼၵ်းတူၺ်း။ ၵွင်ႈၵေႃႈၼၵ်း။ ဢေႃႈ ၼၵ်း။ ၵေႃႈ ဝၢႆးၵၢင်ၼေႃႈ ႁမ်ႉ တႃႁမ်ႉလၢႆး။ ဢူဝ်ႈ သမ်ႉၶဵမ်ၵေႃႈဢမ်ႇႁၢႆ။ ၵေႃႈလႆႈ 2 ဝၼ်းဢႃႈ။ ပဵၼ်မႃးႁိုင်လႄႈၼႃႇ။ ႁိုင်လႄႈႁႃႉ။ တၢႆႁႃႉ။ မႄႈထဝ်ႈ မီးလုၵ်ႈမီးလၢင်းဢႃႈ။ မီးႁႃႉ။ လုၵ်ႈၵေႃႈမီး။ မီးႁႃႉ။ ဢေႃႈ မိူၼ်မႄႈထဝ်ႈၼၼ်ႉၼႄႇၼၼ်ႉ ဢမ်ႇလႆႈတႄႇၼႃႈႁိူၼ်းၼႃႇလူး။ ဢမ်ႇလႆႈတႄႇၼေႃႈ။ လႆႈတႄႇႁႃႉ။ ဢေႃႈ မီးလၢၼ်လဵင်ႉၼႃႇ တေႃႈလဵဝ်။ ဢေႃႈ မီးလၢၼ်လဵင်ႉႁႃႉ။ လၢၼ်။ သႃႇထု။ ပေႃးဝူင်ႈၼႃႈ ၵေႃႈဢဝ်ၶူဝ်းမႃးတွၼ်ႈမႄႈထဝ်ႈၼႃႈ။ ဢိူဝ်ႈ သႃႇထု။ ယူႇလီၵိၼ်ဝၢၼ်။ ဢေႃႈၶႃႈ ဢေႃႈၶႃႈ။ ၼၼ်ႉမၼ်းပဵၼ်ၶေႃးဢွမ်ႈၵၼ်ၼေႃႈ။ မႄႈထဝ်ႈတူၺ်းၶႃႈ တူၺ်းၽႂ်ၼၼ်ႉ ႁမ်ႉဝႆႉဝၢင်းပုၼ်ႉၼႃႇႁႃႉ။ တၢမ်လီႁႃႉၸေႃႈ။ လီႁႃႉၼႃႇ။ မၼ်းပဵၼ်သင်ဢႃႈ။ တႃမူဝ်းႁႃႉ။ ဢေႃႈ ပေႃးႁၼ်လီ။ ယူႇၵေႃႉလဵဝ်ၼႆႉ ၸွမ်းၽႂ်။ ယူႇၸွမ်းၼၢင်းၵဵဝ်ႁႃႉ။ သွင်ၵေႃႉ။ ၼႆႉၸွမ်းၼွင်ႉဢႃႈ။ ၸွမ်းၼွင်ႉ။ မီးလၢႆၵေႃႉပီႈၼွင်ႉဢႃႈ။ သွင်ၵေႃႉပီႈၼွင်ႉ။ ၵေႃႉၵႂႃႇမီးမိူင်းထႆး။ ၵေႃႉၵႂႃႇမီးမိူင်းထႆး။ ၵေႃႉပီႈၼႆႉ ၵေႃႉၼွင်ႉၵႂႃႇမီးမိူင်းထႆး။ ၵေႃႉပီႈဢႃႈ။ ၵေႃႉပီႈ။ ၵူၼ်းၸၢႆးၼႆႉ မႄႈယိင်း။ ၵူၼ်းၸၢႆးဢႃႈ။ မႃးၸၢႆးဢိူဝ်ႈၼႃႇ။ မႃးႁႃႉ။ လၢႆပီဢႃႈ။ 2 ပီ။ 2 ပီဢႃႈ။ ဢေႃႈ။ 2 ပီဢႃႈ ႁႃႉ ပႄႇဝႆႉၵေႃႈ ၸိုဝ်ႈယဝ်ႉ။ ၸိုဝ်ႈဢႃႈ ဢွၵ်ႇမႃးႁႂ်ႈပွၵ်ႈဢဝ်ဢႃႈ။ ဢွၵ်ႇမႃးႁႂ်ႈပွၵ်ႈ။ ဢေႃႈ။ ပဵၼ်ယင်ႇၼႆၼႃႇ ပဵၼ်ၼွင်ႉဢႃႈ။ ပဵၼ်ၼၢင်းၶႃႈ။ ပဵၼ်ၼၢင်း။ ပဵၼ်ၼၢင်းလူင်ဢႃႈ။ ယူႇထႅင်ႈထႆးၼႃႇ။ မီးလၢႆၵေႃႉပီႈၼွင်ႉ။ မီးႁဝ်းၶႃႈသီႇၵေႃႉႁႃႉ။ ၶႂ်ႈမူတ်းယဝ်ႉလႄႈ။ ၶိုၼ်ႈၵႂႃႇမိူင်းထႆး။ ဢေႃႈ မႃးၸႂ်ႉႁႃႉ။ မႃးၼႃႇ။ မႃးႁႂ်ႈပွၵ်ႈ။ လၢႆပီဢႃႈ။ လၢႆပီလၢႆ။ ၼင်ႈၼႆႉ ၼင်ႈၼႆႉ ၼင်ႈ။ 14 15 ပီ။ ဢေႃႈ ၽႂ်လဵင်ႉလူမႄႈထဝ်ႈလႃႇ ၵူႈဝၼ်းၼႃႇ။ ၶႃႈႁႃလဵင်ႉၼႃႇ။ ႁႃလဵင်ႉၼေႃႈ မႄႈထဝ်ႈႁႃလဵင်ႉၼႃႇၼေႃႈ။ မႄႈထဝ်ႈႁဵတ်းၵၢၼ်လႆႈႁႃႉ။ မၢင်ပွၵ်ႈၵေႃႈႁဵတ်းလႆႈ မၢင်ပွၵ်ႈၵေႃႈဢမ်ႇႁဵတ်းလႆႈ။ တၢင်းပဵၼ်ၼႆႉ မီးၼႃႇ မႄႈထဝ်ႈတႃႉ။ မီးဢႃႈ။ မီးၵေႃႈ မဝ်း မဝ်းယႃႇႁမ်ႉ။ တူၺ်းတူဝ်မႃး။ လိူတ်ႈသုင်။ ဢၼ်ၸႃႉၵႂႃႇမိူင်းထႆးၼႆႉ ႁဝ်းၵႂႃႇ 20 ပီပၢႆဢႃႈ။ ၽၢတ်ႇၵၼ်ၸဵမ်မိူဝ်ႈသၢၵ်ႈၵၼ်ၼိုင်ႈ။ ၸဵမ်မိူဝ်ႈလဵၵ်ႉလဵၵ်ႉ ၸဵမ်မိူဝ်ႈပဵၼ်ႁၢင်ႈၼႆႉ။ ယွၼ်ႉႁၢင်ႈလႆႈၵႂႃႇလႃႇ။ ၶဝ်ၵႂႃႇႁႃႉၼႆႉ။ ဢေႃႈ ၵႂႃႇႁဵတ်းၵၢၼ်ၼႆႉ။ ဢေႃႈ မႃးၶိုၼ်းပေႃး။ မႃးပေႃး။ မႃးပေႃး။ ဢေႃႈ သူင်ႇငိုၼ်းမႃးၸွႆႈၼႃႇ။ ၵႆႉသူင်ႇငိုၼ်းမႃးပၼ်ႁႃႉ။ သူင်ႇမႃးလၢႆပွၵ်ႈလႄႈ ႁၢင်ႈမႃး ၵႆႉသူင်ႇၵႂႃႇႁႃႉ ၼၢၼ်းၼၢၼ်းသူင်ႇၼႃႇ။ 1 ပီဢႃႈ 1 လိူၼ်ဢႃႈ။ 1 ပီ။ 1 ပီ လၢႆသိပ်းသႅၼ်ၼႃႇ။ သူင်ႇမႃးသီႇႁႃႈသွင်။ သီႇႁႃႈသွင် 1 ပီ သီႇႁႃႈသွင် ပေႃးၵိၼ်ႁႃႉ။ ပေႃးၵိၼ်ႁႃႉ။ ဢေႃႈ ဢိူဝ်ႈ ၵၼ်ႇတေႃးမႃး ဢိူဝ်ႈၼေႃႈ။ ႁႃလဵင်ႉၵၼ် သွင်ၵေႃႉပီႈၼွင်ႉၼၼ်ႉ။ ၵေႃႉၼွင်ႉ။ ၵေႃႉ ၵွပ်ႈပီႈ ၵွပ်ႈပီႈ ႁဵတ်းၵၢၼ်လႄႈ။ ႁဵတ်းၵၢၼ်ႁႃႉ။ ဢေႃႈ ႁုင်ၶဝ်ႈဝႆႉၵေႃႈ ပႆႇပဵၼ်။ ၶူတ်ႉၵိၼ်ၵေႃႈ ပႆႇပဵၼ်ႁႃႉ။ ယင်းလႆႈပွၼ်ႈယူႇ။ ၶူတ်ႉလဵင်ႉဢႃႈ။ ဢေႃႈ ၶူတ်ႉလဵင်ႉဢႃႈၼေႃႈ။ ႁႂ်ႈဢမ်ႇၶူတ်ႉၶဝ်ႈ ပဵၼ်ဢႃႈ ပဵၼ်ႁႃႉ။ မေႃၶူတ်ႉဢႃႈ။ ဢေႃႈ ပဵၼ်မႃးတႄႇလဵၵ်ႉႁႃႉ။ မၼ်းပဵၼ်ငၢၼ်းဢႃႈ။ ပဵၼ်ငၢၼ်း။ မိူင်းလဵၵ်ႉ။ ဢေႃႈ မိူင်းလဵၵ်ႉၼေႃႈ။ ဢေႃႈ ဢၼ်ၸႃႉယူႇမိူင်းထႆးၼႆႉ လႆႈသိုပ်ႇၽူင်းႁႃၵၼ်ႁႃႉ။ လႆႈသိုပ်ႇႁႃႉ။ လႆႈသိုပ်ႇၼေႃႈ။ လႆႈသိုပ်ႇႁႃႉ။ ပေႃးၸႂ်ထိုင်ၼမ်ႉႁီႉႁႃႉ။ ၸႂ်ထိုင်ၵေႃႈ ၸႂ်ထိုင်ႁႃႉၼႆႉ။ လႆႈသိုပ်ႇၽူင်းတူၺ်းၵွၼ်ႇႁႃႉ။ ဢေႃႈ ပေႃႈမႄႈလုၵ်ႉႁိုင်ႁႃႉၼႆႉ မီးႁႃႉ တေႃႇမီးႁႃႉ။ လုၵ်ႉႁိုင်ႁႃႉ။ ဢေႃႈ တႄႇမိူဝ်ႈမႄႈဢွၵ်ႇဢသၢၵ်ႈၵၼ်ႁိုင်လႃႇလုၵ်ႉ။ တႄႇမိူဝ်ႈၶႃႈပဵၼ်သၢဝ် တႄႇမိူဝ်ႈ။ ဢေႃႈ လုၵ်ႉႁိုင်ၼႃႇၼေႃႈ။ ပေႃးလုၵ်ႉၵေႃႈ ႁဝ်းၵႂႃႇမိူင်းထႆးဢႃႉ။ ဢေႃႈ ပေႃးၵိၼ်ၵေႃႈ ဢမ်ႇလႆႈယွၼ်းၵႂႃႇၵႂႃႇမိူင်းထႆးၵေႃႈ။ ဢမ်ႇလႆႈယွၼ်း။ ယူႇတီႈႁဝ်းပၼ်မႃးၼေႃႈ။ ပၼ်မႃးၵႃႈၵေႃႈဢဝ်။ ၵူႈဝၼ်းၼႆႉ မႄႈဢွၵ်ႇ ႁပ်ႉၸၢင်ႈႁဵတ်းၵၢၼ်ယင်ၶႃႈ။ ဢမ်ႇလႆႈႁဵတ်းၵၢၼ်ႁင်းၼၼ်ႉလႄႈ။ ပိူၼ်ႈဢမ်ႇၸၢင်ႈႁင်း။ ၵဝ်ႈၵႄႇၵေႃႈ ဢမ်ႇလႆႈလူၺ်ႈ။ ဢမ်ႇလႆႈၵွၵ်း။ ဢမ်ႇလႆႈၵွၵ်း။ ပိူၼ်ႈၸၢင်ႈလႆႈၵႂႃႇၵေႃႈၼေႃႈ။ ယူႇသွင်ၵေႃႉပီႈၼွင်ႉၼႆႉၼေႃႈ။ ဢူဝ်ႇၶေႇ ၼၼ်ႉၵေႃႈ ပေႃးဝူင်ႈၼႃႈၵေႃႈ ဢဝ်ယၢင်ႇမႃးၸွႆႈမႄႈထဝ်ႈၼႃႇ။ သိူဝ်ႈၶူဝ်းႁဝ်းဝႃႈ သိူဝ်ႈဢုၼ်ႇဝႃႈ ပေႃးမီးၵေႃႈၼႃႇ။ မီးလႄႈ မီးယူႇတွင်းၼႆႉ မႅၼ်ႈၼႆႉၶႃႈ ဢမ်ႇႁူႉၵေႃႈ။ ၶဝ်ႈသၢၼ် မႃးမီႇ ၼမ်ႉမၼ်း ၼႆႉၼႆႉၼႃႇ ၶဝ်ႈသွႆး မႃးမႃႉ ၼႆႉၼႆႉ။ ၵိၼ်ၶဝ်ႈသွင်ၵေႃႉ သဵင်ႈဝၼ်းလၢႆၵေႃႉဢႃႈ။ ဝၼ်းသွင်ၵေႃႉ။ ဢေႃႈ ၼိုင်ႈဝၼ်းၼႃႇ။ ဢေႃႈ မေႃၼမ်လူးၼႃႇ။ ၵိၼ်ဝၢၼ်ႁႃႉ။ ပေႃးၵိၼ်ဝၢၼ်ၼေႃႈ ဝူၼ်ႉယင်းဢမ်ႇၵိၼ်ဝၢၼ်ၼႃႇ။ ဝူၼ်ႉႁႃႉၵေႃႈ။ ၼွၼ်းလပ်းလီယူႇၼႃႇ။ ၼွၼ်းၵေႃႈ မၢင်ၶိုၼ်းၵေႃႈလပ်း မၢင်ၶိုၼ်းၵေႃႈဢမ်ႇလပ်း။ ပေႃးဢမ်ႇလပ်း မီးယင်းဝူၼ်ႉယင်းဢႃႈ။ ဝူၼ်ႉႁႃႉၵေႃႈ။ ဝူၼ်ႉယင်း ဝူၼ်ႉယင်း တၢၼ်ႇလီလပ်း ၵူၼ်းၼႃႇ တေလႆႈဝူၼ်ႉၵႃႈ ပေႃးဝူၼ်ႉၼၼ်ႉ တိုၼ်းလပ်းဢႃႈ ၽႂ်ၵေႃႈယဝ်ႉဢႃႈ။ တၵႃႇလႆႈမီးလွင်ႈဝူၼ်ႉႁႂ်ႈမဵဝ်းၵၼ် ၼႆႉၼွၼ်းလပ်းပႆတႄႉ။ ဝူၼ်ႉႁႃႉ။ ဝူၼ်ႉႁႃႉ ၵူၺ်းဢမ်ႇလပ်းၵူၺ်း။ ဝူၼ်ႉၼမ်ၼႆလူး။ ဝူၼ်ႉဢၼ်တႃႇ ဝူၼ်ႉဢၼ်ၵိၼ်ဢၼ်ယမ်ႉ။ ဝူၼ်ႉဢၼ်ၵိၼ်ဢၼ်ယမ်ႉၼေႃႈ။ မိူဝ်ႈၼႆႉ မိူဝ်ႈၽုၵ်ႈၵႆၵိၼ်ယင်းမေႃႈၼႃႇ။ ဢၼ်တႃႇတေႁဵတ်းၵၢၼ်ၵႂႃႇတၢင်းၼႃႈၼႆႉၼႃႇ ဢၼ်တႃႇတေၵိၼ်ၵႂႃႇတၢင်းၼႃႈၼႆႉၼႃႇ။ ဝူၼ်ႉၼၼ်ႉၼႆႉၼေႃႈ။ ဝူၼ်ႉတႃႇတွင်ႉ တႃႇသူပ်း။ ဢမ်ႇၸႂ်ႈၵေႃႉလဵဝ်ၼႆ။ ၸႂ်ႈၵေႃႉလဵဝ်။ ၼၼ်ႉလႆႈဝႆႉလဵဝ်ၼၼ်ႉလႄႈ။ ၸႂ်ႈၼႃႇ လွတ်ႈၸႂ်ဢဝ် လွတ်ႈၸႂ်ဝႆႉဢဝ် ၸႂ်ဝႆႉၵေႃႈဝႆႉဢႃႈ။ ဢူဝ်ႇၶေႇ ငၢႆႈမႃးလႄႈ မႄႈထဝ်ႈၼႃႇ။ ဢေႃႈ မွၵ်ႇဝူင်ႈၼႃႈၼႆႉၼႃႇ။ ဢေႃႈၶႃႈ သႃႇထုၶႃႈ။ ၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ။ ၸဵမ်ၼႆႉ သူမ်ႈၼႆႉ လီႁူၺ်ႈသီႇမၢမ်ႉ။ သႃႇထု။ ၶႃႈၼႆႉၶႃႈ မၢၵ်ႇၽိူင်း ပဵၼ်ယႃႈယႃလီငေႃႈၼႆႉၼေႃႈ။ သၽႃႇဝ။ သၽႃႇဝ။